မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉၵၼ်တင်းၶႃႈထႅင်ႈၵမ်းၼိုင်ႈၶႃႈၼေႃႈ။ မႅၼ်ႈယူႇၼႂ်းၶၢဝ်းယၢမ်းၵၢင်ဝၼ်းၼႆႉၶႃႈၼေႃႈ၊ မႃးဢုပ်ႇဢူဝ်းတေႃႇၵၼ် ဢိတ်းဢွၼ်ႇပွတ်းတွၼ်ႈၼိုင်ႈၼႆႉၶႃႈၼေႃႈ၊ 5 မိၼိတ်ႉ 10 မိၼိတ်ႉၼႆႉၶႃႈၼေႃႈ။ ၶဝ်ႁွင်ႉဝႃႈ about 5 minutes, 10 minutes ၼႂ်းၵႂၢမ်းဢင်းၵိတ်ႉၶႃႈၼေႃႈ။ ၶႃႈႁဝ်းတေမႃးလၢတ်ႈလူၺ်ႈလွင်ႈ လႄႈ ယိၼ်းၸူမ်းဢၼ် ပေႃႈမႄႈပီႈၼွင်ႉႁဝ်းၶဝ် တွၼ်ႈတႃႇဝီႇတီႇဢူဝ်ႇ ႁူဝ်ၶေႃႈ ႁူဝ်ၼႆႉၶႃႈၼႃႈ။ ၶႃႈႁဝ်းမႃးယိၼ်းၸူမ်း ၶွပ်ႈၸႂ်ယႂ်ႇၼမ် ဢၼ်ပဵၼ်ပီႈၼွင်ႉ FC ၶွင်ၶႃႈႁဝ်း တီႈယူႇၼႂ်းမိူင်းတႆးပွတ်းပိုၼ်ႉ ၵူႈဢွင်ႈတီႈ ဢမ်ႇဝႃႈယူႇၼႂ်းမိူင်းလႂ်ၵေႃႈယဝ်ႉၶႃႈၼေႃႈ၊ တီႈပဵၼ်ပီႈၼွင်ႉၸၢဝ်းၶိူဝ်းတႆးႁဝ်း တီႈပဵၼ်လုၵ်ႈလၢၼ်ၸၢဝ်းၶိူဝ်းတႆးႁဝ်း တီႈပဵၼ်ပႃႈပဵၼ်ၼႃႉပဵၼ်လုင်းၸၢဝ်းၶိူဝ်းတႆးႁဝ်း တီႈပဵၼ်လုၵ်ႈမႄႈတႆး လုၵ်ႈပေႃႈတႆး ပီႈၼွင်ႉၸၢဝ်းၶိူဝ်းတႆးႁဝ်း တီႈယူႇၼႂ်းမိူင်းတႆးပွတ်းပိုၼ်ႉ။ ၶႃႈႁဝ်းၸၢႆးဝၼ်း ၶျွင်ႈၶၢဝ်ႇၶိူဝ်းတွၼ်းၵူႈလွင်ႈ ၶျွင်ႈၼႆႉၶႃႈၼေႃႈ၊ ၶႂ်ႈမႃးယိၼ်းၸူမ်းၶွပ်ႈၸႂ်ယႂ်ႇၼမ်။ ဢမ်ႇၼၼ်ၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယဝ်ႉသေဢမ်ႇၵႃး ယွၼ်းတၢင်းၶွင်ႉယႂ်ႇၼမ်ၶႃႈ ဢၼ်ၶႃႈႁဝ်းလႆႈ ပိုၼ်ၽၢဝ်ႇပၼ် မၢင်ၶေႃႈမၢင်ၵမ်း ၶေႃႈၸႂ်ႈ သဵင်ဢမ်ႇၸႂ်ႈမၢင်ၵမ်း မၢင်ၶေႃႈလႂ်တီႈၶႃႈႁဝ်းလၢတ်ႈၵႂႃႇ ဢမ်ႇပေႃးပွင်ႇလႅင်းၸႅင်ႈထိုင်ၼၼ်ႉၼႆ ၶႃႈႁဝ်းယွၼ်းၼွမ်းယႂ်ႇၼမ်ၶႃႈ ပေႃႈမႄႈပီႈၼွင်ႉၶဝ်။ ပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး တီႈၶဝ်မႃးပဵၼ်ႁႅင်းဢူၵ်းႁႅင်းၸႂ်ၶႃႈႁဝ်း ပဵၼ် FC ၶွင်ၶႃႈႁဝ်းၼၼ်ႉၼႆ ဢမ်ႇဝႃႈပဵၼ်ပီႈၼွင်ႉၸၢဝ်းၶိူဝ်းလႂ် ယူႇဝၢၼ်ႈလႂ်မိူင်းလႂ်ၵေႃႈယဝ်ႉၼႆ ၶႃႈႁဝ်းၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈၼေႃႈ။ တွၼ်ႈတႃႇဝီႇတီႇဢူဝ်ႇ ၵူႈဝီႇတီႇဢူဝ်ႇ ၵူႈႁူဝ်ႁူဝ် ဢၼ်ၶႃႈႁဝ်းလႆႈတၢင်ႇလူင်းၵႂႃႇပၼ် ၵဵဝ်ႇၵပ်းလွင်ႈငဝ်းလၢႆးၶၢဝ်ႇသၢၼ်ဝၢၼ်ႈမိူင်း ဢၼ်ဢိၵ်ႇပႃးလူၺ်ႈလွင်ႈမႃးပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ် ၵဵဝ်ႇၵပ်းလွင်ႈဝီႇတီႇဢူဝ်ႇ တီႈဢၼ်ၶႃႈႁဝ်းလႆႈဢပ်ႉလူတ်ႇ တေတၢင်ႇလူင်းၵႂႃႇပၼ်ၶွင်ယူႇထုပ်ႉၶႃႈၼၼ်ႉၶႃႈၼေႃႈ။ ၶႃႈႁဝ်းၼႆႉ လႆႈမီးၵၢၼ် ပႆၵႂႃႇလေႉလႃႇမႃး လၢႆတီႈလၢႆတၢင်း။ မိူဝ်ႈပၢၼ်ၶႃႈႁဝ်းပဵၼ် ၸဝ်ႈသၢင်ႇဢွၼ်ႇ မိူဝ်ႈပၢၼ်ၶႃႈႁဝ်းလႆႈႁဵၼ်းလိၵ်ႈ ယူႇၼႂ်းပွတ်းတွၼ်ႈ ၼႂ်းမိူင်းတႆးႁဝ်းၼၼ်ႉ ၶႃႈႁဝ်းၵေႃႈလႆႈႁဵၼ်းလိၵ်ႈ လႆႈႁႃပိၺ်ႇၺႃႇတၢင်းႁူႉ။ ၶႃႈႁဝ်းလႆႈႁဵၼ်း ၸၼ်ႉပႃႇလိ လႆႈထိုင်ၸၼ်ႉတုတိယ တင်ႈတႄႇၸၼ်ႉမူႇလ ထိုင်တုတိယ။ ဝၢႆးသေၼၼ်ႉမႃး ၶႃႈႁဝ်းမႃးလၢတ်ႈလူၺ်ႈလွင်ႈ ၼႂ်းၵၢၼ်ၶႃႈႁဝ်း တီႈလႆႈဢွၵ်ႇ ၽၢတ်ႇယၢၼ်ဝၢၼ်ႈမိူင်း ၽၢတ်ႇယၢၼ်ၼႂ်းဝၢၼ်ႈမိူင်းတႆးႁဝ်းမႃး ပီယၢဝ်းၶၢဝ်းႁိုင် လူၺ်ႈလွင်ႈမႃးႁႃပိၺ်ႇၺႃႇတၢင်းႁူႉတၢင်းႁၼ်။ ပေႃးမႃးထိုင်ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈ ၶႃႈႁဝ်းၵေႃႈလႆႈမီးၶၢဝ်းယၢမ်းသေ လႆႈဢဝ်တၢင်းႁူႉတၢင်းႁၼ်ထိုင် ၼင်ႇဢၼ်ၶႃႈႁဝ်းမီးယူႇၼၼ်ႉ လႆႈမႃးလၢတ်ႈပဵၼ်ၵႂၢမ်းတႆး လႆႈမႃးပိၼ်ႇပဵၼ်ၽႃႇသႃႇၵႂၢမ်းတႆးႁဝ်းၼၼ်ႉ မၼ်းၵေႃႈလႆႈဝႃႈ ႁိူဝ်ႉယူႇဝႃႈၼႆ ႁိူဝ်ႉယူႇၶႃႈ။ သုၵ်ႉသၵ်ႉဢေႃႈဢေႃႈယူႇဝႃႈၼႆ သုၵ်ႉသၵ်ႉယူႇၶႃႈ။ ၼိုင်ႈ လူၺ်ႈလွင်ႈၵႂၢမ်းပိူၼ်ႈ လူၺ်ႈလွင်ႈၽႃႇသႃႇပိူၼ်ႈ လူၺ်ႈလွင်ႈၶၢဝ်ႇသၢၼ်ဝၢၼ်ႈမိူင်းၵႂၢမ်းပိူၼ်ႈ ၼိုင်ႈ ပၢႆးဝူၼ်ႉၵေႃႈတွင်ႈၽွမ်ႉ၊ သွင် ဢေႃႈဢေႃႈၵေႃႈတွင်ႈတွင်းၸႃး၊ သၢမ် ၵၢၼ်တီႈမႃးၸႂ်ႉလၢတ်ႈ ၽႃႇသႃႇၵႂၢမ်းလၢတ်ႈပိူၼ်ႈၼၼ်ႉ ၵူႈၶေႃႈၵူႈပမ်း ဢၼ်ၶႃႈႁဝ်းလႆႈမႃးတေႃႇတႆႇပိုၼ်ၽၢဝ်ႇလၢတ်ႈပၼ်ၼႆႉ ၵဵဝ်ႇၵပ်းလွင်ႈၶၢဝ်ႇသၢၼ်ဝၢၼ်ႈမိူင်း ငဝ်းလၢႆးၼွၵ်ႈမိူင်းၼၼ်ႉ ၵမ်ႈၼမ်ၵေႃႈပဵၼ်ၶၢဝ်ႇၼွၵ်ႈမိူင်း ငဝ်းလၢႆးၼွၵ်ႈမိူင်းၶႃႈၼေႃႈ။ မၼ်းပဵၼ်လိၵ်ႈပိူၼ်ႈ ပဵၼ်ၵႂၢမ်းပိူၼ်ႈ ပဵၼ်ၽႃႇသႃႇပိူၼ်ႈ။ ၶႃႈႁဝ်းတႄႉဝူၼ်ႉဝႃႈ ၼင်ႇႁိုဝ်ပေႃႈမႄႈပီႈၼွင်ႉၼႂ်းမိူင်းတႆးႁဝ်း ၵူႈၸဝ်ႈၵူႈတူၼ်ၵူႈပႃး ဢၼ်ပဵၼ်ပီႈၼွင်ႉ FC ၶွင်ၶႃႈႁဝ်းၼၼ်ႉ ပေႃးလႆႈထွမ်ႇလႆႈငိၼ်း ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇသၢၼ်ဝၢၼ်ႈမိူင်း ငဝ်းလၢႆးၼွၵ်ႈမိူင်းၼၼ်ႉ ဢမ်ႇၸႂ်ႈဝႃႈႁၼ်ႁုပ်ႈၽၢပ်ႈမဵဝ်းလဵဝ်၊ ဢမ်ႇၸႂ်ႈဝႃႈႁၼ်ဝီႇတီႇဢူဝ်ႇမဵဝ်းလဵဝ်၊ ဢမ်ႇၸႂ်ႈဝႃႈႁၼ်ၼႂ်းၾူၼ်းမဵဝ်းလဵဝ်၊ ဢမ်ႇၸႂ်ႈဝႃႈႁၼ်ယူႇ တူင်ႉယူႇယုပ်ႉယုပ်ႉၼႂ်းၾူၼ်း ႁဝ်းထွမ်ႇပေႃးၶဝ်ႈၸႂ်ၼၼ်ႉၼႆ မၼ်းပဵၼ်လိၵ်ႈပိူၼ်ႈ ၵႂၢမ်းပိူၼ်ႈ ၽႃႇသႃႇပိူၼ်ႈၼၼ်ႉၼႆ ၶႃႈႁဝ်းၶဝ်ႈၸႂ် ပေႃႈမႄႈပီႈၼွင်ႉၶဝ် တီႈပိူၼ်ႈယူႇၼႂ်းမိူင်းတႆးပွတ်းပိုၼ်ႉ တီႈပိူၼ်ႈပဵၼ်ပီႈၼွင်ႉၸၢဝ်းၶိူဝ်းတႆးႁဝ်း တီႈပိူၼ်ႈၶႂ်ႈႁူႉၶႂ်ႈႁၼ် တီႈပိူၼ်ႈၶႂ်ႈထွမ်ႇၶႂ်ႈငိၼ်း ဢၼ်ပဵၼ်ၽႃႇသႃႇၵႂၢမ်းလၢတ်ႈၵႂၢမ်းတႆးႁဝ်း ပွင်ႇလႅင်းၸႅင်ႈထိုင်ၵၼ်ၼၼ်ႉ ႁႂ်ႈပိူၼ်ႈပေႃးလႆႈၶဝ်ႈၸႂ်ၼၼ်ႉ ၶႃႈႁဝ်းၵေႃႈမီးတၢင်းၶတ်းၸႂ် မီးတၢင်းယၢင်ႈဢၢၼ်းသေ ႁဵတ်းပဵၼ်ဝီႇတီႇဢူဝ်ႇလႄႈ ၸွႆႈတိုဝ်း ၵဵဝ်ႇၵပ်းလူၺ်ႈလွင်ႈလိၵ်ႈပိူၼ်ႈ ၽႃႇသႃႇၵႂၢမ်းပိူၼ်ႈၼၼ်ႉ မႃးပိၼ်ႇပဵၼ်ၵႂၢမ်းတႆးႁဝ်းၼၼ်ႉၼႆ ၶႃႈႁဝ်းမီးတၢင်းသိူဝ်းၸႂ်ၼႃႇ။ ပေႃးလူၺ်ႈလွင်ႈတီႈဢဝ်မႃးပိၼ်ႇပဵၼ်လၢတ်ႈပဵၼ်ၵႂၢမ်းတႆးႁဝ်းၼႆႉ ပေႃးလူၺ်ႈလွင်ႈတီႈဢဝ်မႃးပၼ် မႅင်ႇပၼ်လူၺ်ႈလွင်ႈတၢင်းႁူႉပိင်ႇၺႃႇ ဢၼ်ႁဝ်းမီးၵႃႈဝၵ်ႉမႁႃႇလႆႇ ၵႃႈဝႆႉလူင်ပွင်ပဵၼ်ၼၼ်ႉ ပၼ်ပီႈၼွင်ႉၸၢဝ်းၶိူဝ်းတႆးႁဝ်းၼႆႉ ၶႃႈႁဝ်းယိၼ်းၸူမ်း ၶႃႈႁဝ်းယိၼ်းလီ ၶႃႈႁဝ်းဢမ်ႇမႆႈၸႂ်တွၼ်ႈတႃႇပၢႆးႁူႉ ဢမ်ႇမႆႈၸႂ်တွၼ်ႈတႃႇပၢႆးဝူၼ်ႉ ၶႃႈႁဝ်းပၼ်လႆႈ မႅင်ႇလႆႈ လၢတ်ႈပၼ်လႆႈ။ မိူဝ်ႈပၢၼ်ၶႃႈႁဝ်းလႆႈႁဵၼ်းလိၵ်ႈ ႁႃပိင်ႇၺႃႇတၢင်းႁူႉၼႆႉ ၶႃႈႁဝ်းၵေႃႈလႆႈၵႂႃႇတၢင်း လဵပ်ႈႁဵၼ်းပႆထိုင်တၢင်းသိင်ႇၵပူဝ်ႇ ၶႃႈႁဝ်းၵေႃႈၵႂႃႇ၊ တၢင်းမႃႇလေးသျႃး ၶႃႈႁဝ်းၵေႃႈၵႂႃႇ၊ တၢင်းထႅဝ်ဢိၼ်ႇတူဝ်ႇၼီးသျႃး ၶႃႈႁဝ်းၵေႃႈၵႂႃႇ ၼေႃႈ။ ၶႃႈႁဝ်းလႆႈပဵၼ် ၸဝ်ႈသၢင်ႇဢွၼ်ႇတူဝ်လဵၵ်ႉလဵၵ်ႉသေ လႆႈဢွၵ်ႇၶၢဝ်းတၢင်း ၵႂႃႇႁႃပိင်ႇၺႃႇတၢင်းႁူႉ ႁဵၼ်းလိၵ်ႈႁဵၼ်းလၢႆး ၼႂ်းဝၢၼ်ႈၼႂ်းမိူင်း ၼႂ်းမိူင်းတႆးပွတ်းပိုၼ်ႉႁဝ်း တီႈယူႇသဝ်းထၢင် တီႈဝၢၼ်ႈၵိူတ်ႇမိူင်းၼွၼ်းႁဝ်း တီႈၵျွင်း တီႈၵၢတ်ႇတီႈၵျွင်း ၸဵမ်ၵႃႈ လႆႈႁူႉလႆႈႁၼ် ဢၼ်ႁဝ်းဢမ်ႇႁူႉ ဢၼ်ႁဝ်းဢမ်ႇႁၼ်ၼၼ်ႉ ႁဝ်းလႆႈႁူႉလႆႈႁၼ်။ ၵမ်းၼႆႉ ႁဝ်းလႆႈၽၢတ်ႇယၢၼ်ဢွၵ်ႇဝၢၼ်ႈမိူင်းႁဝ်း ႁဵမ်ၵႃႈ လႆႈၵႂႃႇႁဵၼ်းႁႃပိင်ႇၺႃႇတၢင်းႁူႉ ဝၢၼ်ႈမိူင်း မိူင်းပိူၼ်ႈၼွၵ်ႈမိူင်းၼၼ်ႉၼႆ ႁဝ်းမီးၸိူင်ႉႁိုဝ်လႃႇ။ ႁဝ်းလႆႈမႃးဝႆႉၼႂ်းဢွၵ်းဢေႃ ၼႂ်းလိူတ်ႈႁဝ်းၼႆ ပေႃးႁဝ်းဢမ်ႇမႃးပၼ်ပိုၼ်ၽၢဝ်ႇ ဢမ်ႇမႃးၽႄပၼ် ဢမ်ႇမႃးပွင်ႇလႅင်း ဢမ်ႇမႃးၸႅင်ႈထိုင် ဢမ်ႇမႃးပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ် ဢမ်ႇဢဝ်ၶၢဝ်းယၢမ်းၵႃႈၼၼ်ႉသေ မႃးလၢတ်ႈ မႃးတေႃႇတႆႇပိုၼ်ၽၢဝ်ႇပၼ် ပေႃႈပီႈၼွင်ႉၶဝ် ၵူႈၸဝ်ႈ ၵူႈၸဝ်ႈ ဢၼ်ယူႇၼႂ်းမိူင်းတႆးပွတ်းပိုၼ်ႉ ႁဝ်းၵႂႃႇႁႃပိင်ႇၺႃႇတၢင်းႁူႉမႃး ႁဝ်းလႆႈၼပ်ႉတၢၼ်ႇၵေႃႈ မီးၵႃႈၼၼ်ႉၵူၺ်း။ လူၺ်ႈလွင်ႈၶႃႈႁဝ်း တီႈပဵၼ်ပီႈၼွင်ႉၵူၼ်းတႆးၵေႃႉၼိုင်ႈ ၸၢဝ်းၶိူဝ်းတႆးၵေႃႉၼိုင်ႈ ပဵၼ်လုၵ်ႈမႄႈတႆးၵေႃႉၼိုင်ႈ လုၵ်ႈပေႃႈတႆးၵေႃႉၼိုင်ႈ ၵိူတ်ႇၼႂ်းၽႅၼ်ႇလိၼ်ၸိုင်ႈတႆး ပဵၼ်ၵိၼ်ၶဝ်ႈတႆးၽၵ်းတႆး ၵိၼ်ထူဝ်ႇၼဝ်ႈတႆးမႃး တင်ႈတႄႇလဵၵ်ႉ တင်ႈတႄႇလႅင်။ ထိုင်ဝႃႈၶႃႈႁဝ်းတေၵႂႃႇယူႇၵႃႈလႂ် သဝ်းၵႃႈလႂ် ထၢင်ႇၵႃႈလႂ် ဝၢၼ်ႈၵႃႈလႂ် မိူင်းလႂ်ၵေႃႈယဝ်ႉ ၶႃႈႁဝ်းၵေႃႈဢမ်ႇတွၼ်ႉလိုမ်း ၼိူဝ်ႉလိူတ်ႈမၢၵ်ႇႁူဝ်ၸႂ်တႆး ၵႂၢမ်းပဵၼ်ပီႈၼွင်ႉၵူၼ်းတႆးႁဝ်း။ ပေႃးပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၵူႈၸဝ်ႈၵူႈတူၼ်ၵူႈပႃး မၢင်ၸဝ်ႈမၢင်ၵေႃႉ ဢၼ်ပိူၼ်ႈၵႂႃႇတိတ်းတၢမ်းလႆႈ လႆႈႁၼ် လႆႈတူၺ်းၼႂ်းၾူၼ်း လႆႈတူၺ်းၼႂ်းဝီႇတီႇဢူဝ်ႇ လႆႈတူၺ်းၼႂ်းလၢႆးၵႃႇယ တီႈၼႂ်းသူဝ်ႇသျႄႇမီႇတီႇယႃႇ ပေႃးလႆႈႁၼ်ၶိုၼ်ႈၵႂႃႇဝႃႈ ၶျွင်ႈထႅင်ႈၶျွင်ႈၼိုင်ႈ ၶျွင်ႈၶႃႈႁဝ်းၼၼ်ႉ ႁဵတ်းၵဵဝ်ႇၵပ်းလွင်ႈၽိင်ႈငႄႈၽိင်ႈထုင်းတႆးႁဝ်း ၼၼ်ႉၵေႃႈႁွင်ႉဝႃႈ ၶျွင်ႈပဵၼ်လူၺ်ႈလွင်ႈ ၶႂ်ႈႁႂ်ႈပေႃႈမႄႈပီႈၼွင်ႉတၢင်ႇဝၢၼ်ႈတၢင်ႇမိူင်း ဢၼ်ပဵၼ် FC ၶွင်ၵူၼ်းတၢင်ႇမိူင်းၼၼ်ႉ ႁႂ်ႈပိူၼ်ႈလႆႈႁူႉၸၵ်း ၵႂၢမ်းပဵၼ်ပီႈၼွင်ႉၵူၼ်းတႆးႁဝ်း ႁႂ်ႈပိူၼ်ႈႁူႉၸၵ်းၵႂၢမ်းပဵၼ်ပီႈၼွင်ႉၵူၼ်းတႆးႁဝ်းၼမ်ၼမ်။ ၼၼ်ႉၵေႃႈ ၶျွင်ႈၼၼ်ႉႁွင်ႉဝႃႈ ၶျွင်ႈၶႃႈႁဝ်းတေတႅမ်ႈပဵၼ်လိၵ်ႈထႆးဝႆႉၼႃႇ မီးဢင်းၵိတ်ႉ မီးၵႂၢမ်းဢင်းၵိတ်ႉႁွင်ႉဝႃႈ တႆးၽုတ်ႉၶျႅၼ်ႇၼႄႇ ၼႃႇၶႃႈၼႃႇ။ ထႅင်ႈၵမ်းၼိုင်ႈ ထႅင်ႈထႅဝ်ၼိုင်ႈၵေႃႈ တေႁွင်ႉဝႃႈ ทำอาหารพื้นบ้านคนไต ပဵၼ်ၵႂၢမ်းထႆးၵၼ်ၼႃႇ။ ယဝ်ႉၵေႃႈ ထႅင်ႈတူဝ်ၼိုင်ႈၵေႃႈ ပၼ်းထတ်းၼိုင်ႈၼႃႇၶႃႈ ထႅင်ႈထႅဝ်ၼိုင်ႈၵေႃႈ တေႁွင်ႉဝႃႈ ႁဵတ်းၶဝ်ႈၽၵ်းၵူၼ်းတႆး ၼႃႇၶႃႈ။ ဢၼ်ၼၼ်ႉပဵၼ်ၶျွင်ႈၼမ်ႇပၢတ်ႈၼိုင်ႈ ၼႂ်းၶျွင်ႈလၵ်းၶွင်ၶႃႈႁဝ်း ၶွင်ယူႇထုပ်ႉၶွင်ၶႃႈႁဝ်းမိူၼ်ၵၼ်။ ဢၼ်ၼၼ်ႉၶႃႈႁဝ်းႁဵတ်းလူၺ်ႈလွင်ႈၵၢၼ်ပဵၼ်ယူႇ လူၺ်ႈလွင်ႈၽိင်ႈၽႃႇသႃႇ ၽိင်ႈငႄႈၽိင်ႈထုင်းတႆးႁဝ်း ႁူဝ်ပၢၵ်ႇတဵမ်ၶႃႈ။ ဢၼ်ၼၼ်ႉပဵၼ်ၶျွင်ႈတီႈ ပီႈၼွင်ႉၸဝ်ႈတၢင်ႇဝၢၼ်ႈတၢင်ႇမိူင်းတၢင်ႇၶိူဝ်း ပိူၼ်ႈမႃးတိတ်းတၢမ်းပၼ်ၶႃႈႁဝ်း ၼႂ်းၶျွင်ႈၼၼ်ႉၶႃႈၼႃႇ။ ၶျွင်ႈၼၼ်ႉတေမီးယူႇတီႈၸမ် 3000 ၵေႃႉၶႃႈ ၽူႈတိတ်းတၢမ်းၶႃႈႁဝ်း။ တႄႉၵမ်ႈၼမ်တေပဵၼ် ပီႈၼွင်ႉၸၢဝ်းထႆး ပီႈၼွင်ႉတၢင်ႇဝၢၼ်ႈတၢင်ႇမိူင်းၶႃႈၼႃႇ။ ၶျွင်ႈၼၼ်ႉ ၶႃႈမႃးပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ် ၼင်ႇႁိုဝ် FC ၶွင်ၶႃႈႁဝ်း ၼႂ်းၶျွင်ႈ ၶၢဝ်ႇၶိုၵ်ႉတွၼ်းၵူႈလွင်ႈၼႆႉ ပေႃးလႆႈၵႂႃႇပိုတ်ႇၵႂႃႇႁၼ် ပေႃးလႆႈႁူႉဝႃႈ မီးတီႈၶျွင်ႈၼၼ်ႉပဵၼ်ၶျွင်ႈလၵ်း ၶျွင်ႈၼၼ်ႉပဵၼ်ၶျွင်ႈထႅင်ႈၶျွင်ႈၼိုင်ႈ ပဵၼ်ၶျွင်ႈၵဵဝ်ႇၵပ်းလွင်ႈၶၢဝ်ႇသၢၼ်ဝၢၼ်ႈမိူင်း ၵဵဝ်ႇၵပ်းလွင်ႈမႃးပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ်။ တႄႉၶျွင်ႈၼၼ်ႉပဵၼ်ၶျွင်ႈႁဵတ်းၶဝ်ႈၽၵ်းၵူၼ်းတႆး လႄႈပဵၼ်ၶျွင်ႈတီႈႁၵ်ႉသႃ ၽိင်ႈငႄႈၽိင်ႈထုင်း ၽႃႇသႃႇၽိင်ႈငႄႈၽိင်ႈထုင်းတႆးႁဝ်းၼၼ်ႉၶႃႈၼႃႇ ၶျွင်ႈၼၼ်ႉၶႃႈၼႃႇ။ ၶႃႈႁဝ်းပဵၼ်ပီႈၼွင်ႉၵူၼ်းတႆး ၼိူဝ်ႉလိူတ်ႈမၢၵ်ႇႁူဝ်ၸႂ်တႆး ၸိူဝ်ႉၶိူဝ်းတႆးၵေႃႉၼိုင်ႈၼႆ ၸိူင်ႉၼင်ႇၶႃႈဝႃႈၼႃႇ ၼိုင်ႈ ယူႇၵႃႈလႂ်ၵေႃႈဢမ်ႇလိုမ်း ယူႇၵႃႈလႂ်ၵေႃႈပဵၼ်တႆး ႁဝ်းႁႃးပီႈၼွင်ႉၸၢဝ်းၶိူဝ်းတႆး ႁဝ်းႁႃးၼိူဝ်ႉလိူတ်ႈမၢၵ်ႇႁူဝ်ၸႂ်တႆး ၶႃႈႁဝ်းပဵၼ်လုၵ်ႈမေးတႆး ၵိူတ်ႇၼႂ်းၽႅၼ်ႇလိၼ်ၸိုင်ႈတႆး ၵိၼ်ထူဝ်ႇၼဝ်ႈတႆးၽၵ်းတႆး မႃးတႄႇမိူဝ်ႈလဵၵ်ႉမိူဝ်ႈလႅင်။ ၵွပ်ႈၼႆသေလႄႈ ပေႃးၶႃႈႁဝ်းမႃးလၢတ်ႈလူၺ်ႈလွင်ႈၶၢဝ်ႇသၢၼ်ဝၢၼ်ႈမိူင်း ပေႃးတေၵဵဝ်ႇၵပ်းလူၺ်ႈလွင်ႈသိုၵ်းလွင်ႈသိူဝ် လွင်ႈသိုၵ်းတႆးႁဝ်းသွင်မူႇသွင်ၸုမ်းၼၼ်ႉၼႆ ၶႃႈႁဝ်းတေဢမ်ႇလၢတ်ႈ ၶႃႈႁဝ်းတေဢမ်ႇဝႃႈ တင်းလၢႆ ၵွပ်ႈလူၺ်ႈလွင်ႈ ၸုမ်းလႂ်ၵေႃႈ ပဵၼ်ၼိူဝ်ႉလိူတ်ႈၸိူဝ်ႉၶိူဝ်းမၢၵ်ႇႁူဝ်ၸႂ်တႆးႁဝ်းမူတ်း။ ဢမ်ႇဝႃႈ မီးတႄႉပၼ်ႁႅင်း မီးတႄႉၶႂ်ႈႁႂ်ႈႁူမ်ႈပွင်းၸူးတုမ်ၵၼ် ၼႃႇ။ ဢၼ်ၼၼ်ႉ ၶႃႈႁဝ်းလၢတ်ႈလူၺ်ႈလွင်ႈပိူင်တႄႉမၼ်း။ ၶႃႈႁဝ်းႁၵ်ႉတင်းသွင်မူႇသွင်ၸုမ်းၶႃႈ။ ၶႃႈႁဝ်းဢမ်ႇႁၵ်ႉၵေႃႉၼႆႉ ၸင်းၸုမ်းၼႆႉ ဢမ်ႇႁဵတ်းၶႃႈ။ ၶႃႈႁဝ်းႁၵ်ႉတင်းၸုမ်းပီႈၼွင်ႉသိုၵ်းၶိူဝ်းၶဵဝ် ႁၵ်ႉတင်းၸုမ်းပီႈၼွင်ႉၶူဝ်းလၢႆးႁဝ်း ၵွပ်ႈပိူဝ်ႈပဵၼ်ၼိူဝ်ႉလိူတ်ႈၸိူဝ်ႉၶိူဝ်းတႆးႁဝ်းမိူၼ်ၵၼ်။ ၶႃႈႁဝ်းပဵၼ် ၶႃႈဝၢၼ်ႈၵူၼ်းမိူင်းၵေႃႉၼိုင်ႈၼႆၵေႃႈ ၶႃႈႁဝ်းၵေႃႈပဵၼ်ပီႈၼွင်ႉၶိူဝ်းတႆးမိူၼ်ၵၼ် ၼိူဝ်ႉလိူတ်ႈတႆးမိူၼ်ၵၼ် လုၵ်ႈမေးတႆးမိူၼ်ၵၼ်။ ႁဝ်းႁႃးပီႈၼွင်ႉ ပေႃးႁဝ်းႁႃးဢမ်ႇမေႃႁၵ်ႉၵၼ် ၽႂ်ဢမ်ႇတေမႃးႁၵ်ႉႁဝ်း ၽႂ်တေမႃးဢီးလူႁဝ်း။ ပၢႆးၽႃႇသႃႇ ၵူၼ်းၶိူဝ်းပိူၼ်ႈ ယုၵ်ႉပုင်ႇတႅၵ်ႈမၼ်းမႃး မၢၼ်ႈၶဝ်တေႁၵ်ႉႁဝ်းၵေႃႈလႃႈ ၶဝ်ဢမ်ႇႁၵ်ႉၶႃႈ ၼႃႇ ၶဝ်ဢမ်ႇႁၵ်ႉၶႃႈ။ ပူႇလွင်ႇၶဝ်တေႁၵ်ႉႁဝ်းလႃႈ ၶဝ်ဢမ်ႇႁၵ်ႉၶႃႈ။ ၶႄႇဝႃႉ ပိူၼ်ႈတေႁၵ်ႉႁဝ်းၵေႃႈလႃႈ ပိူၼ်ႈဢမ်ႇႁၵ်ႉႁဝ်းၶႃႈ။ ၵွပ်ႈပိူဝ်ႈပိူၼ်ႈဢမ်ႇၸႂ်ႈၸိူဝ်ႉၶိူဝ်းႁဝ်း ဢမ်ႇၸႂ်ႈၸိူဝ်ႉၶိူဝ်းႁဝ်း ဢမ်ႇၸႂ်ႈၼိူဝ်ႉလိူတ်ႈၸိူဝ်ႉၶိူဝ်းႁဝ်းၶႃႈၼႃႇ။ ၵမ်းၼႆႉ ႁဝ်းႁႃးပဵၼ်ပီႈၼွင်ႉတႆးမိူၼ်ၵၼ်ၶႃႈၼႃႇ။ ႁဝ်းၵေႃႈလူဝ်ႇမေႃႁၵ်ႉၵၼ် ႁဝ်းၶႃႈလူဝ်ႇမေႃတိူင်ႇပၢင်ႇၵၼ် ႁဝ်းၶႃႈလူဝ်ႇမေႃပၼ်တၢင်းႁၼ်ထိုင်ၵၼ် ႁဝ်းၶႃႈလူဝ်ႇမေႃပၼ်တၢင်းႁူႉၵၼ် ၼႃႇ။ မၼ်းပဵၼ်လူၺ်ႈလွင်ႈပၢႆးဝူၼ်ႉလႄႈ ၵၢၼ်ဢွၵ်းဢေႃ ၵၢၼ်ႁဵတ်းၵၢၼ်သၢင်ႈ ၵၢၼ်တီႈႁဝ်းဝူၼ်ႉလႆႈၼၼ်ႉ ၵိူတ်ႇပဵၼ်ၵူၼ်းၼိုင်ႈၸၢတ်ႈၼိုင်ႈပၢၼ် ၵိူတ်ႇပဵၼ်လုၵ်ႈမေးတႆး လုၵ်ႈပေႃႈတႆး ၸိူဝ်ႉၶိူဝ်းတႆးၼၼ်ႉ ၸွႆႈႁၢင်ႈလႂ်ၵေႃႈၸွႆႈ မွၵ်ႇႁၢင်ႈလႂ်ၵေႃႈမွၵ်ႇ ပၼ်တၢင်းႁူႉၸိူင်ႉႁိုဝ်ၵေႃႈပၼ်လႆႈ ႁၼ်ထိုင်ၸိူင်ႉႁိုဝ်ၵေႃႈလၢတ်ႈမႃး။ ႁဝ်းပဵၼ်ၵူၼ်း ယူႇၵႃႈလႂ် တၢင်ႇၵႃႈလႂ် ထိၼ်ႇၵႃႈလႂ်ၵေႃႈယဝ်ႉၶႃႈၼႃႇ။ တူဝ်ၶႃႈႁဝ်း လႆႈပဵၼ်ၵူၼ်းတီႈၵႂႃႇ လေႉလႃႇမႃးၶႃႈၼႃႇ။ ပေႃးဝႃႈၼႂ်းလူၺ်ႈလွင်ႈၼႂ်းမိူင်းထႆးၼႆႉၶႃႈၼႃႇ ၶႃႈႁဝ်းၵေႃႈလႆႈႁဵၼ်းတဵမ်တီႈ။ ၶႃႈႁဝ်းလႆႈႁဵၼ်းတင်ႈတႄႇၸၼ်ႉပႃႇလိ ၼႃႇ မိူၼ်ၸိူင်ႉၸၼ်ႉမိူင်းႁဝ်းၵေႃႈ ၸၼ်ႉမူႇလ မူႇလ ပထမ တုတိယ တတိယ ၶႃႈၼေႃႈ။ မိူင်းၼႆႉပႃႇလိ ၶႃႈႁဝ်းၵေႃႈႁဵၼ်း၊ မိူင်းတႆးပွတ်းပိုၼ်ႉပႃႇလိႁဝ်း ၶႃႈႁဝ်းၵေႃႈႁဵၼ်း၊ လူၺ်ႈလွင်ႈလိၵ်ႈထႆး ၵႂၢမ်းထႆး လိၵ်ႈဢင်းၵိတ်ႉ ၵႂၢမ်းဢင်းၵိတ်ႉ ဢမ်ႇၸႂ်ႈဝႃႈၶႃႈဢမ်ႇႁူႉ ၶႃႈႁူႉ ႁဝ်းႁူႉ ႁဝ်းတေဢဝ်ၸိူင်ႉႁိုဝ်လႃႇ ႁႂ်ႈမၼ်းပဵၼ်တၢင်းႁူႉ ႁႂ်ႈမၼ်းၽွၼ်းလီ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းတႆးႁဝ်းၼၼ်ႉ ႁဝ်းတေမႃးလၢတ်ႈပျႃးဢေႈ ႁဝ်းတေလၢတ်ႈ ႁဝ်းတေမႃးလၢတ်ႈၵႂၢမ်းထႆး ပႅပ်ႉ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  ပျႃးၼႄပီႈၼွင်ႉတႆးႁဝ်းဢႃႈ ၵႂၢမ်းပိူၼ်ႈၶႃႈ။ ႁဝ်းတေမႃးလၢတ်ႈၵႂၢမ်းဢင်းၵိတ်ႉ ပွပ်ႉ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  လၢတ်ႈၼႄပီႈၼွင်ႉတႆးႁဝ်းဢႃႈ လိၵ်ႈပိူၼ်ႈၵႂၢမ်းပိူၼ်ႈ ႁဝ်းဢမ်ႇလႆႈမႃးပျႃးၼႄၽႂ် ႁဝ်းဢမ်ႇလႆႈမႃးၵျေႃႇၼႄၽႂ်။ ပၢႆးဝူၼ်ႉ ဢွၵ်းဢေႃ တၢင်းႁဵတ်းတၢင်းသၢင်ႈ ႁဝ်းမီး ႁဝ်းလူဝ်ႇမေႃၸႂ်ႉ ၸႂ်ႈၶႃႈ။ ပွင်ႇမိူၼ်ၸိူင်ႉၶႃႈဝူၼ်ႉၼႆၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ဢၼ်ၼႆႉၶႃႈလၢတ်ႈလူၺ်ႈလွင်ႈပိူင်တႄႉမၼ်းၶႃႈၼႃႇ။ ၵွပ်ႈၼႆသေလႄႈ ၶႃႈႁဝ်းပဵၼ် လိၵ်ႈပိူၼ်ႈ ၵႂၢမ်းပိူၼ်ႈ ၼေႃႈ ၶႃႈႁူႉၵဵဝ်ႇၵပ်းလူၺ်ႈလွင်ႈ ပၵ်းပိူင်ဝၢၼ်ႈမိူင်းပိူၼ်ႈ တႄႉၶႃႈႁဝ်းတေဢမ်ႇဢဝ်ၶိုၼ်ႈမႃး တူၺ်း ၼၼ်ႉၵေႃႈ ၶႃႈႁဝ်းတေဢမ်ႇဢဝ်ၶိုၼ်ႈမႃး ထၢင်ႇလဵၵ်ႉၼိူဝ် ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ ယဝ်ႉၶႃႈႁဝ်းတေဢမ်ႇဢဝ်မႃးၶဵဝ်ႈ ဢဝ်မႃးပျႃးၼႄ ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ။ ၶႃႈႁူႉၵေႃႈႁူႉဝႆႉၼၼ်ႉ မီးၶေႃႈလဵဝ် ၶႃႈႁဝ်းတေႁဵတ်း ၶႃႈႁဝ်းတေတင်ႈၸႂ် ဢၼ်လႆႈႁဵတ်းလႄႈ ဢၼ်ၶႃႈႁဝ်းၶႂ်ႈႁဵတ်းၶႂ်ႈသၢင်ႈယူႇၼၼ်ႉ ၼိုင်ႈ တိုၵ်းသူၼ်းပၼ်ပီႈၼွင်ႉၸၢဝ်းၶိူဝ်းတႆး ႁႂ်ႈၵူႈဝၢၼ်ႈၵူႈမိူင်း ႁႂ်ႈႁူႉၸၵ်းၼမ်ၼမ်။ ၶေႃႈထီႉသွင်မႃး ႁဝ်းမေႃလိၵ်ႈပိူၼ်ႈၵႂၢမ်းပိူၼ်ႈ ႁဝ်းလႆႈတၢင်းႁူႉယၢင်ႇလႃႇ ႁဝ်းလႆႈပိင်ႇၺႃႇသင်လႃႇ ၼင်ႇႁိုဝ် ဢၼ်ႁဝ်းမီးယူႇၼၼ်ႉ ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး တီႈပဵၼ်ပီႈၼွင်ႉၸိူဝ်ႉၶိူဝ်းတႆးႁဝ်းၼၼ်ႉ ဢၼ်ပိူၼ်ႈဢမ်ႇႁူႉၼၼ်ႉ ဢၼ်ပိူၼ်ႈဢမ်ႇႁူႉထိုင် ဢၼ်ပိူၼ်ႈပႆႇၶဝ်ႈၸႂ်ထိုင်ၼၼ်ႉ ႁဝ်းၵေႃႈတွင်ႈဢဝ်မႃး ပဵၼ်ၽႃႇသႃႇၵႂၢမ်းလၢတ်ႈၵႂၢမ်းတႆးႁဝ်း မႃးတေႃႇတႆႇပိုၼ်ၽၢဝ်ႇပၼ်သေ မႃးလၢတ်ႈတေႃႇၵၼ် မႃးဢုပ်ႇဢူဝ်းၵၼ် မႃးပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ် ၼၼ်ႉၶႃႈ။ ပေႃးလူၺ်ႈလွင်ႈတၢင်းႁူႉတၢင်းဝူၼ်ႉတႄႉတႄႉၶႃႈၼႃႇ ၶႃႈႁဝ်းၼႆႉပဵၼ်ၵူၼ်းတီႈလႆႈႁဵၼ်းၽႃႇသႃႇလိၵ်ႈပိူၼ်ႈၵႂၢမ်းပိူၼ်ႈၼမ် လႆႈႁဵၼ်းၼမ် တႄႇဝႃႈ ၶႃႈႁဝ်းဢဝ်မႃးၸႂ်ႉၽွၼ်းလီမၼ်းၼၼ်ႉ လႆႈၸိူင်ႉႁိုဝ်ၽွင်ႈလႃႇ ၶႃႈႁဝ်းၵေႃႈမႃးဝူၼ်ႉမႄးထတ်းသၢင်တူၺ်း။ ၼိုင်ႈ ဢၼ်ၶႃႈႁဝ်းမႃးဝူၼ်ႉတူၺ်း ဢၼ်ၶႃႈႁဝ်းႁဵတ်းၵၢၼ်ယူႇ ဢၼ်ၶႃႈႁဝ်းလႆႈမႃးႁဵတ်းပဵၼ်ၶလိပ်ႉဝီႇတီႇဢူဝ်ႇၵူႈဝၼ်းၼႃႇ တၢင်ႇလူင်းပၼ်ၼႂ်းယွင်ႈၶွင်ယူႇထုပ်ႉၶွင်ၶႃႈႁဝ်းၼႆႉ ၼင်ႇႁိုဝ်ပေႃႈမႄႈပီႈၼွင်ႉၵူၼ်းမိူင်းထႆး ၵူႈၸဝ်ႈၵူႈတူၼ် ပေႃးလႆႈထွမ်ႇလႆႈငိၼ်းၼၼ်ႉၼႆ ၶႃႈႁဝ်းၵေႃႈလႆႈဢဝ် ၵဵဝ်ႇၵပ်းလူၺ်ႈလွင်ႈၽႃႇသႃႇပိူၼ်ႈၵႂၢမ်းပိူၼ်ႈ ဢဝ်မႃးပိၼ်ႇပဵၼ်ၵႂၢမ်းတႆးႁဝ်း မႃးပိုၼ်ၽၢဝ်ႇပွင်ႇလႅင်းၸႅင်ႈထိုင် ႁႂ်ႈပီႈၼွင်ႉၸၢဝ်းၶိူဝ်းတႆးႁဝ်းလႆႈႁူႉလႆႈႁၼ် ႁႂ်ႈပီႈၼွင်ႉၸၢဝ်းၶိူဝ်းတႆးႁဝ်းလႆႈပွင်ႇလႅင်းၸႅင်ႈထိုင်ၵၼ် ႁႂ်ႈႁူႉဝႃႈ ဢေႃႈ ပီႈၼွင်ႉတႆး ယူႇလႂ်ၵေႃႈပဵၼ်တႆး ယူႇသဝ်းထၢင်ဝၢၼ်ႈမိူင်းလႂ်ၵေႃႈယဝ်ႉ ၶႃႈႁဝ်းၵေႃႈပဵၼ်ၼိူဝ်ႉလိူတ်ႈၸိူဝ်ႉၶိူဝ်းမၢၵ်ႇႁူဝ်ၸႂ်တႆး။ ဢၼ်ၼႆႉၶႃႈႁဝ်းလၢတ်ႈလူၺ်ႈလွင်ႈပိူင်တႄႉမၼ်းၶႃႈၼႃႇ။ ႁၵ်ႉၼိုင်ႈ ႁၵ်ႉသွင် ႁၵ်ႉၼိုင်ႈ ၼႂ်းမၢၵ်ႇႁူဝ်ၸႂ် ၼမ်ႇပၢတ်ႈၼိုင်ႈ ၶိုဝ်းႁၵ်ႉတႆးႁဝ်းၶိုၼ်းၶႃႈ။ ႁၵ်ႉသွင်ၼၼ်ႉၵေႃႈ ၵွပ်ႈပိူဝ်ႈလူၺ်ႈလွင်ႈ မၢင်ၸိူဝ်းမၢင်လွင်ႈ ႁဝ်းၵေႃႈတွင်ႈပိုင်ႈဢိင်ပိူၼ်ႈယူႇ ၸိူဝ်ႉၶိူဝ်းပိူၼ်ႈၼၼ်ႉ။ တႄႇပေႃးလူၺ်ႈလွင်ႈႁၵ်ႉ ၼမ်ႇပၢတ်ႈၼိုင်ႈၼႆႉ ၼႂ်းႁူဝ်ၸႂ်ႁဝ်းၼႆႉ ဢၼ်ၸုၵ်းယူႇၼႂ်းႁူဝ်ၸႂ် ၼႂ်းလိူတ်ႈမၢၵ်ႇႁူဝ်ၸႂ်ႁဝ်းၼႆႉ ပီႈၼွင်ႉၸၢဝ်းၶိူဝ်းတႆးၶႃႈ ၼႃႇ။ ၶႃႈႁဝ်းၼႆႉပဵၼ်ၵူၼ်းတီႈ ပၢၼ်ၵၢင်ၵူၼ်းၶႃႈၼေႃႈ။ ယဝ်ႉၵေႃႈ ၶႃႈႁဝ်းပဵၼ်ၵူၼ်းတီႈ ဢမ်ႇၸိူၵ်ႈၵႂႃႇထၢင်ႇလဵၵ်ႉၽႂ်။ ၼိုင်ႈ ဢမ်ႇၸိူၵ်ႈၵႂႃႇထၢင်ႇလဵၵ်ႉၽႂ်။ သွင် လီႁိုဝ်ႁၢႆႉ ၼၼ်ႉၵေႃႈပဵၼ်လွင်ႈၶွင်ၶဝ် ၼေႃႈ။ ၶႃႈႁဝ်းၵေႃႈတေဢမ်ႇၵႂႃႇၶွမ်းမႅၼ်ႉၽႂ် ဢမ်ႇၵႂႃႇဝႃႈၽႂ် ဢမ်ႇၵႂႃႇလႃႇၽႂ်။ ၶႃႈႁဝ်းမီးတႄႉပၼ်တၢင်းႁူႉတၢင်းႁၼ်ထိုင်တၢင်းဝူၼ်ႉတေႃႇၵၼ်။ ၼၢၼ်းၼၢၼ်း ပွၵ်ႈၵႂႃႇၶွမ်းမႅၼ်ႉတႂ်ႈၶလိပ်ႉဝီႇတီႇဢူဝ်ႇပိူၼ်ႈ ၶႃႈႁဝ်းတေၶွမ်းမႅၼ်ႉလွင်ႈပၼ်တၢင်းႁူႉတၢင်းႁၼ်ထိုင်ၵၼ်ၼၼ်ႉၵူၺ်း။ ႁႂ်ႈယူႇၶႃႈႁဝ်းတေၵႂႃႇပၼ် ၵႂႃႇၶွမ်းမႅၼ်ႉဝႃႈၸိူင်ႉၼၼ်ၸိူင်ႉၼႆ ႁဵတ်းပိူၼ်ႈၼႆ မၼ်းဢမ်ႇၸႂ်ႈဢၵျၢင်ႉၶွင်ၶႃႈႁဝ်း။ ၵူၼ်းႁဝ်းၼၼ်ႉ ၼိုင်ႈ ပေႃးမီးပၢႆးဝူၼ်ႉ ယႃႇၵႂႃႇဝႃႈၽႂ်။ ၶႂ်ႈႁူႉၸႂ်ၶဝ် ထၢမ်ၸႂ်ႁဝ်း၊ ၶႂ်ႈႁူႉတူဝ်ၶဝ် တွင်ႈဝၢႆႇၶိုၼ်းမႃးတီႈတူဝ်ႁဝ်းၵွၼ်ႇ ဝႃႈႁဝ်းပဵၼ်ၽႂ်။ ႁဝ်းလၢတ်ႈၼႂ်းၸႂ်ဝႃႈ ၶဝ်လၢတ်ႈၸႂ်ႈယူႇႁႃႉၼႆ ၵႂၢမ်းၶေႃႈလႂ်ၼၼ်ႉ ၵႂၢမ်းၶေႃႈလႂ် လၢတ်ႈၵႂႃႇႁဝ်းဝႃႈၸႂ်ႈ တႄႇပိူၼ်ႈထွမ်ႇမႃး ဢၢပ်ႈတေဢမ်ႇပေႃးမႅၼ်ႈႁူ မၼ်းတေမီးၶႃႈၼႃႇ။ ၵွပ်ႈလူၺ်ႈလွင်ႈၼႂ်းၵႃႈပၢၼ်မိူဝ်ႈလဵဝ်ၼႆႉ ပဵၼ်သူဝ်ႇသျႄႇမီႇတီႇယႃႇၼႆ ႁဝ်းလူဝ်ႇႁူႉ လူဝ်ႇဝႆႉႁူၼိုင်ႈ ထွမ်ႇႁူၼိုင်ႈ။ မီးၵႂၢမ်း မီးသူပ်းၵေႃႈ လူဝ်ႇမေႃလၢတ်ႈ၊ မီးႁူလူဝ်ႇမေႃထွမ်ႇၵၼ်ၼေႃႈ။ ၵွပ်ႈၼႆသေလႄႈ ဢၼ်ၼႆႉ ၶႃႈလၢတ်ႈလူၺ်ႈလွင်ႈပိူင်တႄႉ ၼင်ႇပၢႆၼင်ႇတၢင်းႁၼ်ထိုင်ပၢႆးဝူၼ်ႉၶႃႈၼႃႇ။ ၶႃႈတေပဵၼ်ၵူၼ်းတီႈ မီးၼမ်ႉၸႂ်တေႃႇပိူၼ်ႈၵၼ်ၼၼ်ႉ ဢမ်ႇဝႃႈ ဢမ်ႇသႄႉ ဢမ်ႇၼႄး ၶဝ်လီမႃး ႁဝ်းၵေႃႈလီ၊ ၶဝ်ႁၢႆႉ ႁဝ်းၵေႃႈႁၢႆႉ ၵႃႈၼၼ်ႉၵူၺ်း။ ပိူင်တႅၵ်ႈမၼ်း ၵူၼ်းႁဝ်းၼႆႉ ယူႇၼိူဝ်လိၼ် ႁူဝ်ၸီႉၽႃႉ ယူႇၼိူဝ်လိၼ်တႂ်ႈၽႃႉၼႆႉ ဢမ်ႇမီးၽႂ်ၵႄႈၽႂ်ၵႃႈ။ တူဝ်ၶႃႈၵေႃႈ မိူၼ်ၵၼ်ၶႃႈၼႃႇ။ ၶႃႈႁဝ်းလႆႈယူႇ လႆႈသဝ်း လႆႈထၢင်ႇ လႆႈၵႂႃႇႁဵၼ်း လႆႈၵႂႃႇႁႃပိင်ႇၺႃႇ ပၢႆးႁူႉတၢင်းဝူၼ်ႉ ဝၢၼ်ႈပိူၼ်ႈမိူင်းပိူၼ်ႈ တဵမ်တီႈ လိၵ်ႈပိူၼ်ႈၵႂၢမ်းပိူၼ်ႈၼႆ ၶႃႈမႃးပၼ်တၢင်းႁူႉၶႃႈ၊ မႃးပၼ်တၢင်းဝူၼ်ႉ တၢင်းႁူႉတၢင်းႁၼ်ထိုင် တွၼ်ႈတႃႇပေႃႈမႄႈပီႈၼွင်ႉၸၢဝ်းၶိူဝ်းတႆးႁဝ်း လုၵ်ႈလၢၼ်ၸၢဝ်းၶိူဝ်းတႆးႁဝ်း ၵေႃႉလႂ်သေဢမ်ႇဝႃႈ တီႈပဵၼ် FC ၶွင်ၶႃႈႁဝ်း တီႈၶဝ်ႈမႃးမႂ်ႇမႂ်ႇ ၶွင်ႉယူႇထုပ်ႉၶွင်ၶႃႈႁဝ်း ၶွင်ႉၼႆႉၶႃႈၼႃႇ ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ ၶွင်ႉၼႆႉ ၶႃႈႁဝ်းလႆႈမီးၵၢၼ် ဢုပ်ႇဢူဝ်းၵၼ်တင်းပီႈၸၢႆးၶမ်းလၢဝ်ႁဝ်း ၼၼ်ႉၵေႃႈပဵၼ်ၶျွင်ႈဢၢၼ်ႇၶၢဝ်ႇတႆးလၢတ်ႈသၢၼ်မိူၼ်ၵၼ်ၵေႃႈ ၼၼ်ႉၵေႃႈပိူၼ်ႈလႆႈပၼ်တၢင်းႁူႉတၢင်းႁၼ်ထိုင်ၶႃႈႁဝ်းသေ ပိူၼ်ႈလႆႈပၼ်တၢင်းဝူၼ်ႉတၢင်းၶႆႈလႆႈၸႂ်ထိုင်ၸႂ် ပိူၼ်ႈပၼ်တၢင်းႁၼ်ထိုင်ၶႃႈႁဝ်း ပိူၼ်ႈပွၵ်ႈဝႃႈ ၼွင်ႉၸၢႆးဝၼ်း ၼွင်ႉၸၢႆးဝၼ်းၼႆႉ လူဝ်ႇလႆႈပဵၼ်ၸိူင်ႉၼႆဢေႃႈ။ ၵွပ်ႈလူၺ်ႈလွင်ႈၼွင်ႉၸၢႆးဝၼ်းႁူႉၵဵဝ်ႇၵပ်းလူၺ်ႈလွင်ႈ ၼႂ်းငဝ်းလၢႆးဝၢၼ်ႈပိူၼ်ႈမိူင်းပိူၼ်ႈၼမ် ဢမ်ႇဝႃႈပဵၼ်လိၵ်ႈပိူၼ်ႈ ဢမ်ႇဝႃႈပဵၼ်ၵႂၢမ်းပိူၼ်ႈ ဢမ်ႇဝႃႈပဵၼ်သႃႇသၼႃႇပိူၼ်ႈၶႃႈၼႃႇ။ ၶႃႈၵေႃႈ ဢမ်ႇယွမ်းၽႂ်ၼေႃႈ ပေႃးလူၺ်ႈလွင်ႈ ဝႃႈပဵၼ်ၵႂၢမ်းထႆး ဢမ်ႇဝႃႈပဵၼ်ၵႂၢမ်းဢင်းၵိတ်ႉ ၶႃႈၵေႃႈ ၶဝ်လၢတ်ႈဝႃႈ ၶႃႈတေယွၼ်းလၢတ်ႈဢိတ်းၼိုင်ႈၶႃႈၼႃႇ။ I can speak English ၼႃႇ၊ I can speak Thailand. သွင်ၽႃႇသႃႇ။ ၽႃႇသႃႇတႆးႁဝ်းၼၼ်ႉ ပဵၼ်ယူႇၼႂ်းၼိူဝ်ႉလိူတ်ႈ ၽင်ၼႂ်းဢူၵ်း ၼႂ်းႁူဝ်ၸႂ်ႁဝ်းယူႇလႄႈ။ ယူႇၵႃႈလႂ်ၵေႃႈပဵၼ်တႆး၊ ႁဝ်းလၢတ်ႈလႆႈၵူႈၶိင်ႇၵူႈယၢမ်း လိၵ်ႈတႆးႁဝ်း ၵႂၢမ်းတႆးႁဝ်း။ တႄႇပေႃးလႆႈလွင်ႈလိၵ်ႈပိူၼ်ႈ ၵႂၢမ်းပိူၼ်ႈၼႃႇ ဢၼ်ၶႃႈႁဝ်းတေဢဝ်မႃးပဵၼ်တၢင်းႁူႉတၢင်းဝူၼ်ႉ တၢင်းႁၼ်ထိုင်တေႃႇလႄႈ မႃးပၼ်ပၢႆးဝူၼ်ႉပၢႆးႁူႉ တေႃႇပီႈၼွင်ႉၸၢဝ်းၶိူဝ်းတႆးႁဝ်းၼၼ်ႉၼႃႇ ၶႃႈႁဝ်းဢမ်ႇသေလၢႆၶႃႈ တၢင်းႁူႉတၢင်းဝူၼ်ႉ။ ၶဝ်ႁွင်ႉဝႃႈ ႁဵတ်းႁႂ်ႈမၼ်းမၢၼ်ႇမႅၼ်ႈ၊ ၵႂၢမ်းဢင်းၵိတ်ႉၶဝ်ႁွင်ႉဝႃႈ consistency၊ ၵႂၢမ်းထႆးႁွင်ႉဝႃႈ ทำสม่ำเสมอ ၼႆၶႃႈၼေႃႈ။ မၼ်းတေမီးပုင်တႅၵ်ႈမၼ်းၶႃႈၼေႃႈ။ လူၺ်ႈလွင်ႈၵၢၼ်ႁဝ်းတေႁဵတ်းသင်ၵေႃႈယဝ်ႉၶႃႈၼေႃႈ၊ ဝႃႈႁဝ်းတေႁဵတ်း လူၺ်ႈလွင်ႈၵၢၼ်ပၢႆးမၢၵ်ႈမီးႁႃႉ၊ ႁဝ်းတေႁဵတ်းလူၺ်ႈလွင်ႈ ၵဵဝ်ႇၵပ်းလူၺ်ႈလွင်ႈ ၵၢၼ်ငၢၼ်းပဵၼ်သုၼ်ႇတူဝ်ႁဝ်းႁႃႉ၊ ဢမ်ႇၼၼ်ၵေႃႈ ပဵၼ်ငၢၼ်းပဵၼ်လုၵ်ႈၸၢင်ႈပိူၼ်ႈႁႃႉ၊ ဢမ်ႇၼၼ်ၵေႃႈ ပဵၼ်ၵၢၼ်ငၢၼ်းတွၼ်ႈတႃႇၼႂ်းၸိူဝ်ႉၶိူဝ်းဝၢၼ်ႈမိူင်းႁဝ်းႁႃႉၼႆ ဢီႈသင်ၵေႃႈယဝ်ႉ မၼ်းယူႇတီႈဢွၵ်းဢေႃႁဝ်းလႄႈ ယူႇတီႈပၢႆးဝူၼ်ႉႁဝ်း။ ပေႃးႁဝ်းဝူၼ်ႉဝႃႈမၼ်းလီ မၼ်းၵေႃႈတွင်ႈလီၵႂႃႇတႃႇသေႇၶႃႈၼႃႇ။ တႄႇပေႃးႁဝ်းဝူၼ်ႉဝႃႈ ဢၼ်ၼႆႉၵေႃႈဢမ်ႇလီ ၼႆႉၵေႃႈဢမ်ႇလီ မၼ်းၵေႃႈတေဢမ်ႇလီသေပွၵ်ႈ။ ၵၢၼ်ဢီႈသင်ၵေႃႈယဝ်ႉ ပေႃးႁဝ်းဢမ်ႇမီးၵႂၢမ်း မီးတၢင်းတင်ႈၸႂ် ႁဝ်းဢမ်ႇမီး ပိူၼ်ႈႁွင်ႉဝႃႈ ၵႂၢမ်းတင်ႈၸႂ်မီးၵႃႈလႂ် တၢင်းယိူင်းဢၢၼ်းႁဝ်းၵေႃႈ တေထိုင်ၵၼ်ၼၼ်ႉ ၼႆၶႃႈဝႃႈ။ မိူၼ်မိူဝ်ႈၵၢင်ဝၢၼ် ၶႃႈႁဵၼ်းလိၵ်ႈၶႃႈၼေႃႈ၊ ၶႃႈႁဵၼ်းလိၵ်ႈၼႃႇ ႁဵၼ်းလိၵ်ႈထႆးၼႃႇ ႁဵၼ်းပၢၼ်လဵဝ်ၵၼ်ၶႃႈၼႃႇ၊ ဢမ်ႇဝႃႈလိၵ်ႈဢင်းၵိတ်ႉ လိၵ်ႈထႆးၵေႃႈယဝ်ႉၶႃႈၼႃႇ။ တႆးၵေႃႉၵၼ် ဢၼ်ယူႇၼႂ်းႁူင်းႁဵၼ်းလႄႈ ႁဵၼ်းပၢၼ်လဵဝ်ၵၼ်ၼႃႇ 1 ပီၼႆႉ ၶဝ်ဢွင်ႇပႆတိၵ်းတိၵ်းဢႃႈ။ တႄႇၶႃႈၼႆႉ ပိၺ်ႇၺႃႇထိုင်ၼႃႇ၊ ၶႃႈလၢတ်ႈပိၺ်ႇၺႃႇထိုင် တွပ်ႇၽေသႃႇမိၼ်း ဢၼ်ၼၼ်ႉ ၽေလိၵ်ႈၼႆႉ ဢမ်ႇပေႃးၶႂ်ႈဢွင်ႇ။ ၶဝ်ႁဵၼ်း 1 ပီဢွင်ႇ ႁဝ်းႁဵၼ်း 2 ပီဢွင်ႇ။ ၵွပ်ႈပိူဝ်ႈလႄႈ လွင်ႈဢမ်ႇၸႂ်ႈလိၵ်ႈႁဝ်း ဢမ်ႇၸႂ်ႈၵႂၢမ်းႁဝ်း ႁဵၼ်းပႃႇလိ သမ်ႉပဵၼ်ပႃႇလိထႆးထႅင်ႈၼႃႇ၊ ႁဵၼ်းပႃႇလိ ပဵၼ်ပႃႇလိထႆးထႅင်ႈ။ ႁဵၼ်းဢင်းၵိတ်ႉ ပိူၼ်ႈၵေႃႈၶႅၼ်ႇ ပိူၼ်ႈၶႅၼ်ႇၼိုင်ႈ ပိူၼ်ႈၶႅၼ်ႇသၢမ်ပုၼ်ႈ ႁဝ်းလႆႈၼိုင်ႈပုၼ်ႈၵူၺ်း။ ၵွပ်ႈၼႆသေလႄႈ ၵၢၼ်ႁႃႁဵၼ်းပိၺ်ႇၺႃႇတၢင်းႁူႉ မၼ်းၵေႃႈဢမ်ႇမီးတီႈသဵင်ႈသုတ်းမၼ်း။ ဢမ်ႇဝႃႈဢသၢၵ်ႈၵႃႈႁိုဝ် ၵႃႈပၢၼ်ၵႃႈႁိုဝ် ၸိူင်ႉႁိုဝ်ၵေႃႈယဝ်ႉ ဢမ်ႇဝႃႈၸၢႆး ဢမ်ႇဝႃႈယိင်းၶႃႈ ပေႃးၶႂ်ႈႁဵၼ်း ၶႂ်ႈႁူႉ ၶႂ်ႈႁၼ်ၼႆ မၼ်းလႆႈၶႃႈ။ တႃႇႁႃပိၺ်ႇၺႃႇတၢင်းႁူႉၼႃႇ မၼ်းလႆႈၵူႈတီႈၵူႈတၢင်းၶႃႈၼေႃႈ။ ယူႇတီႈဝႃႈ ႁဝ်းတေၶတ်းၸႂ်ၼၼ်ႉ ၶတ်းၸႂ်ဝႃႈ ႁဝ်းတေသူၼ်ၸႂ်ပႃးၸႂ်မၼ်းယူႇႁႃႉၼႆ ၼၼ်ႉၵူၺ်းၶႃႈၼေႃႈ။ ၵႃႈပၢၼ်မိူဝ်ႈၶႃႈလႆႈပဵၼ်ၸဝ်ႈသၢင်ႇ ႁဵမ်ၵႃႈ ၶႃႈလႆႈပဵၼ်မုၼ်ၸၢင်းၼေႃႈ ၶႃႈလႆႈႁဵၼ်း ယူႇတီႈၸၼ်ႉ ပေႃးပဵၼ်ၸၼ်ႉတၢင်းႁဝ်းၵေႃႈ ၸၼ်ႉတုတိယ တတိယ ၼႆၶႃႈၼေႃႈ။ တႄႉပဵၼ်လိၵ်ႈထႆး ၵႂၢမ်းထႆး ပႃႇလိထႆးၶႃႈၼေႃႈ။ ပရယူၵ်ႈ ပိူၼ်ႈႁွင်ႉဝႃႈ ပရယူၵ်ႈ ပေႃးထေႃး 1 2 ၼႆၶႃႈၼေႃႈ၊ ပရယူၵ်ႈ 3 ၼႆၶႃႈၼေႃႈ။ ၵႂၢမ်းထႆးပိူၼ်ႈႁွင်ႉ မႁႃႇပေႃးရဵၼ်း မႁႃႇပေႃးရဵၼ်းထမ်း ၼႆၶႃႈဝႃႈ။ မၢႆၵႂၢမ်းဝႃႈ ပဵၼ်ၸၼ်ႉၸဝ်ႈၶူး ၼႆၶႃႈၼေႃႈ။ ထႃႈႁဝ်းလႆႈၵႂႃႇႁဵၼ်းတၢင်းထႅဝ်တၢင်းပဵတ်ႉတၵၢတ်ႈပၢင်လူင် ၼႆၶႃႈ၊ တၢင်းတီႈၵႂႃႇႁဵၼ်းတၢင်းၼႂ်းတိုၵ်းလိၵ်ႈဢၼ်ယႂ်ႇၵေႃႈ တၢင်းမိူင်း ၼႂ်းမိူင်းတႆးပွတ်းပိုၼ်ႉႁဝ်းၶႃႈၼေႃႈ။ မၼ်းၵေႃႈတေပဵၼ်ၸၼ်ႉၸဝ်ႈၶူး ၼႆၶႃႈၼေႃႈ။ ၼၼ်ႉၵေႃႈတေမွၵ်ႈၼၼ်ႉ မၼ်းၵေႃႈလႆႈဝႃႈလီ လီၸိူင်ႉႁိုဝ်ၼႆ လီ ၼိုင်ႈ လိၵ်ႈပိူၼ်ႈ ၵႂၢမ်းပိူၼ်ႈ ၽႃႇသႃႇပိူၼ်ႈ ႁဝ်းၵေႃႈႁဵၼ်းလႆႈ ၵႂႃႇလႆႈ တႅမ်ႈလႆႈ ႁူႉလႆႈ ႁၢမ်ႈၶိုၼ်းလႆႈမႃးသွၼ် ၶိုၼ်းၸဝ်ႈသၢင်ႇဢွၼ်ႇ။ ႁဝ်းပဵၼ်တႆးၶႃႈၼႃႇ၊ ႁဝ်းပဵၼ်တႆးလႄႈ ႁဝ်းပဵၼ်တႆး ၼႂ်းလိူတ်ႈၸိူဝ်ႉၶိူဝ်းတႆး တႄႉဝႃႈလႆႈႁဵၼ်းလိၵ်ႈပိူၼ်ႈ ၵႂၢမ်းပိူၼ်ႈတႄႉ လိၵ်ႈၵႂၢမ်းၶႃႈၼႃႇ ႁၢမ်ႈၶိုၼ်းလႆႈမႃးသွၼ် ၸဝ်ႈသၢင်ႇဢွၼ်ႇ ဢၼ်ပဵၼ်ၵူၼ်း ၸဝ်ႈသၢင်ႇဢွၼ်ႇ ပဵၼ်တၵ်ႉၵႃႇဝႃႈ ၸဝ်ႈသၢင်ႇဢွၼ်ႇၼႃႇ ဢၼ်ပဵၼ်ပၢၼ်လုၵ်ႈဢွၼ်ႇ ဢၼ်လဵၵ်ႉၵႂႃႇႁဝ်းၼၼ်ႉၶႃႈၼေႃႈ။ ႁဝ်းၵေႃႈလႆႈၶိုၼ်းသွၼ်ၶိုၼ်း ပိူၼ်ႈႁွင်ႉဝႃႈ ၶျႃႉလိၵ်ႈပၼ်ၶိုၼ်း။ ၵွပ်ႈလူၺ်ႈလွင်ႈၵၢၼ်ႁဵၼ်းလိၵ်ႈၼႆႉ ဢမ်ႇဝႃႈပဵၼ်ၽႃႇသႃႇၵႃႈလႂ်ၵေႃႈယဝ်ႉ ၽႃႇသႃႇမိူင်းလႂ်ဝၢၼ်ႈလႂ်ၵေႃႈယဝ်ႉ ပေႃးႁဝ်းမီးတၢင်းၶတ်းၸႂ်တၢင်းဢၢၼ်း ႁဝ်းတေလႆႈၶႃႈၼႃႇ။ ႁဝ်းတေလႆႈ ႁဝ်းတေၶႅၼ်ႇ ႁဝ်းတေလႆႈသေဢမ်ႇၵႃး ႁဝ်းတေၶႅၼ်ႇၼႂ်းၵၢၼ်ဢၢၼ်ႇၵၢၼ်တႅမ်ႈ ႁဝ်းတေႁူႉပၵ်းပိူင်လူၺ်ႈလွင်ႈ ဢၼ်ၶႃႈႁဝ်းလႆႈမႃးလၢတ်ႈလူၺ်ႈလွင်ႈပဵၼ်ၶၢဝ်ႇသၢၼ်ဝၢၼ်ႈမိူင်း ၶၢဝ်ႇငၢဝ်းယူႇၼႂ်းဝၼ်းယၢမ်းၽွင်းမိူဝ်ႈလဵဝ်ၼႆႉၵေႃႈ ၼိုင်ႈ လႆႈမီးၵၢၼ်တႅမ်ႈ လႆႈမီးၵၢၼ်ဢၢၼ်ႇ လႆႈမီးၵၢၼ်ထွမ်ႇ လႆႈမီးၵၢၼ်ထတ်းသၢင် လႆႈမီးၵၢၼ်ၵဵပ်းၶဝ်ႈၼႂ်းဢွၵ်းဢေႃ ထတ်းသၢင်ဝူၼ်ႉမႄးႁေ ၸႃႇဢုၵ်ႉ ပဵၼ်ပပ်ႉပပ်ႉၶႃႈၼႃႇ၊ ပဵၼ်လဵမ်ႈလဵမ်ႈ ပဵၼ်ပပ်ႉပပ်ႉၼႃႇၶႃႈၼႃႇ။ ၶႃႈမႃးလၢတ်ႈလူၺ်ႈလွင်ႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇသၢၼ်ဝၢၼ်ႈမိူင်း ငဝ်းလၢႆးၼွၵ်ႈမိူင်း တီႈဢၼ်ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇၼွၵ်ႈမိူင်းၼႆႉၶႃႈၼႃႇ။ ၶႃႈႁဝ်းဢမ်ႇၸႂ်ႈဝႃႈ ၶႃႈႁဝ်းမႃးၼင်ႈပုပ်ႉပပ်ႉယူႇၼႃႈၵွင်ႈ ယူႇၼႃႈဝီႇတီႇဢူဝ်ႇ ၶႃႈႁဝ်းမႃးလၢတ်ႈၼၼ်ႉ ၶႂ်ႈလၢတ်ႈၼၼ်ႉၵေႃႈလၢတ်ႈၼၼ်ႉ ဢမ်ႇၸႂ်ႈၶႃႈ။ ၶႃႈႁဝ်းမီးၵၢၼ်ထတ်းသၢင် ၶႃႈႁဝ်းမီးၵၢၼ်တႅမ်ႈ ၶႃႈႁဝ်းမီးၵၢၼ်တွင်း ၶႃႈႁဝ်းလႆႈမီးၵၢၼ်တႅမ်ႈ ၵၢၼ်ဢၢၼ်ႇ ၵၢၼ်မၢႆ ၼႃႇၶႃႈ။ ၶႃႈႁဝ်းလႆႈမီးၶေႃႈၵႂၢမ်းလူၺ်ႈလွင်ႈပိူင်တႄႉမၼ်း ၶႃႈႁဝ်းတႅမ်ႈ ၼႃႇ ပပ်ႉၼႆႉပဵၼ်ပိုၵ်းၶႃႈ ပဵၼ်ပိုၵ်းၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼိုင်ႈႁူဝ်ၶေႃႈၶၢဝ်ႇၼၼ်ႉ မီးဢီႈသင်ၼႆၸိူင်ႉၼႆ ၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်းၼႆႉ တီႈၵဵင်သၢမ်ၽႅၼ်ႇ သၢမ်ၸေႈ သၢမ်ၽႅၼ်ႇ သၢမ်မၢႆၶႃႈၼႃႇ ၸေႈၼႆႉသၢမ်ၽႅၼ်ႇ လူၺ်ႈလွင်ႈၼိုင်ႈတႅမ်ႈ လူၺ်ႈလွင်ႈတွင်း လူၺ်ႈလွင်ႈထတ်းသၢင် လူၺ်ႈလွင်ႈဢဝ်မႃးပဵၼ်ႇပဵၼ်ၽႃႇသႃႇၵႂၢမ်းတႆးႁဝ်း မၼ်းသုၵ်ႉယုင်ႈဢွၵ်းဢေႃ မၼ်းသုၵ်ႉယုင်ႈၶႃႈၼႃႇ။ မၼ်းပဵၼ်လိၵ်ႈပိူၼ်ႈ မၼ်းပဵၼ်ၵႂၢမ်းပိူၼ်ႈ ၵႂၢမ်းဢင်းၵိတ်ႉ ၵႂၢမ်းထႆး ၵႂၢမ်းတၢင်ႇမိူင်းၼႆႉ ၸႃႇပၢၼ်ႇၼႆႉ ၵႂၢမ်းထႆးယၢင်ႇၼႆႉ ဢင်းၵိတ်ႉပႅပ်ႇၼႆႉ ဢမေႇရိၵၢၼ်ႇပႅပ်ႇၼႆႉ ပဵၼ်ၵႂၢမ်းဢင်းၵိတ်ႉၼႆႉ ၸိူင်ႉၼၼ် မၼ်းယၢပ်ႇၶႃႈၼႃႇ။ ပေႃးလူၺ်ႈလွင်ႈ ပေႃးဝႃႈ ပီႈၼွင်ႉ FC ၶွင်ၶႃႈႁဝ်း မၢင်ၸဝ်ႈ မၢင်ၵေႃႉ မၢင်ပႃး တီႈယူႇၼႂ်းမိူင်းတႆးပွတ်းပိုၼ်ႉ ဢၼ်ပဵၼ် FC ၶွင်ၶႃႈႁဝ်းၼႃႇ မၢင်ၵေႃႉ ပိူၼ်ႈတေၶဝ်ႈၸႂ်ၶႃႈၼႃႇ။ ဢၼ်ပိူၼ်ႈလႆႈလဵပ်ႈႁဵၼ်း ဢၼ်ပိူၼ်ႈလႆႈႁူႉ ဢၼ်ပိူၼ်ႈလႆႈႁဵၼ်းလႆႈသွၼ် ၵဵဝ်ႇၵပ်းလွင်ႈၽႃႇသႃႇၵႂၢမ်းပိူၼ်ႈၼၼ်ႉ မၼ်းယၢပ်ႇတၢၼ်ႇႁိုဝ်ၼၼ်ႉၼႃႇ တေႁူႉ တေၶဝ်ႈၸႂ်ၶႃႈ။ ၵႂၢမ်းပိူၼ်ႈ ပေႃးႁဝ်းလၢတ်ႈၼိုင်ႈ ၵႂၢမ်းမၢႆမၼ်း မၼ်းတေပိူင်ႈပႅတ်ႈ ပေႃးႁဝ်းလၢတ်ႈဢမ်ႇမႅၼ်ႈလွၵ်းမၼ်းၼႃႇၶႃႈၼေႃႈ ၵႂၢမ်းပိူၼ်ႈၼႆႉ။ မိူၼ်ၸိူင်ႉၶႃႈႁဝ်းတေယုၵ်ႉပုင်ႇတႅၵ်ႈမၼ်းၶႃႈၼေႃႈ မိူၼ်ၸိူင်ႉဝႃႈ ပေႃးပဵၼ်ၵႂၢမ်းထႆး ၶႃႈတေယုၵ်ႉပုင်ႇတႅၵ်ႈၵႂၢမ်းထႆးၶႃႈၼႃႇ။ ၵႂၢမ်းထႆးၼႆႉ မိူၼ်ၸိူင်ႉဝႃႈ ႁဝ်းတေၸႂ်ႉတေႃႇၽူႈယႂ်ႇၼႆၼေႃႈ ႁဝ်းဝႃႈၼေႃႈ ႁဝ်းတေၸႂ်ႉတေႃႇၽူႈယႂ်ႇ မိူၼ်ၸိူင်ႉဝႃႈ ၵႂၢမ်းဝႃႈ ၵဝ်ၼႆႉ ၵဝ် မႂ်း သူ ႁဝ်း ႁႃး ၼႆၸိူဝ်းၼႆႉၶႃႈၼႃႇ။ ထႃႈႁဝ်းတေလၢတ်ႈတေႃႇၽူႈလၵ်းၽူႈယႂ်ႇၼေႃႈ ၸဝ်ႈၽူႈလၵ်းၽူႈယႂ်ႇၼႃႇ ႁဝ်းတေလၢတ်ႈတေႃႇဢၼ်ပဵၼ်ပူႇပဵၼ်ၼႃႉပဵၼ်လုင်း ၵူၼ်းယႂ်ႇၵူၼ်းလူင်ၼႃႇ မၼ်းၸိုင်ႁဝ်းတေလၢတ်ႈၼႆႉ မၼ်းတေမီးၶႃႈၼႃႇ ၵႂၢမ်းပိူၼ်ႈၼႃႇ ဢၼ်ၼႆႉၸႂ်ႉၶေႃႈၼႆႉ ၵႂၢမ်းဢၼ်ၼႆႉၸႂ်ႉတွၼ်ႈတႃႇႁဝ်းပဵၼ်ဢသၢၵ်ႈတၢၼ်ႇၵၼ် ပၢၼ်လဵဝ်ၵၼ်၊ ၵႂၢမ်းဢၼ်ၼႆႉၸႂ်ႉတွၼ်ႈတႃႇဢသၢၵ်ႈယႂ်ႇႁဝ်း၊ ၵႂၢမ်းဢၼ်ၼႆႉၸႂ်ႉတွၼ်ႈတႃႇလုၵ်ႈဢွၼ်ႇ မၼ်းတေမီးၶႃႈၼႃႇ။ မၼ်းတေဝႃႈ လၢတ်ႈၵႂႃႇမၼ်းမိူၼ် ႁၢႆမိူၼ်ၵၼ် ဢမ်ႇၸႂ်ႈၶႃႈၼႃႇ။ ၵႂၢမ်းဢင်းၵိတ်ႉၵေႃႈမိူၼ်ၵၼ် ၵႂၢမ်းဢင်းၵိတ်ႉၵေႃႈမိူၼ်ၵၼ်။ မိူၼ်ၸိူင်ႉၶႃႈတေၸႂ်ႉ မိူၼ်ၸိူင်ႉၶႃႈတေၸႂ်ႉဝႃႈ မိူၼ်ၸိူင်ႉဝႃႈ ၶႃႈၵႂႃႇၸွမ်းတႆးၵေႃႉၼႆႉလႄႈ ယဵပ်ႇၺႃးတိၼ်ၼႆႉၶႃႈၼေႃႈ၊ ယဵပ်ႇၺႃးတိၼ်ၵၼ်။ ၶႃႈတေၸႂ်ႉၶႂၢမ်းဝႃႈ ယွၼ်းတၢင်းၶွင်ႉယႃႇၼမ် တေယဵပ်ႇၺႃးတိၼ် ယွၼ်းၼွမ်းယႃႇၼမ်ၼႆၶႃႈၼေႃႈ။ ပေႃးပဵၼ်ၵႂၢမ်းတႆးႁဝ်းတေလၢတ်ႈ ယွၼ်းၼွမ်းယႃႇၼမ် ယွၼ်းတၢင်းၶွင်ႉၼႆၶႃႈၼေႃႈ။ ယႃႇၸႂ်လမ်ၵၼ် ယွၼ်းတၢင်းၶွင်ႉၼႆၼႃႇ။ ၵူၼ်းၵႂၢမ်းဢင်းၵိတ်ႉၼႆႉ ပေႃးႁဝ်းၺႃး မၼ်းၸိုင်ဝႃႈပဵၼ်ၽူႈယႂ်ႇၼႆလႄႈ ႁဝ်းတေၶေႃထူတ်ႉပိူၼ်ႈ ၶေႃထူတ်ႉၼႆႉပဵၼ်ၵႂၢမ်းထႆးၶႃႈၼႃႇ။ ႁဝ်းတေလၢတ်ႈဝႃႈ sorry sorry ႁဝ်းတေၸႂ်ႉၶႂၢမ်းဝႃႈ sorry sorry ၼႆႉၶိုဝ်း ႁဝ်းၸႂ်ႉတွၼ်ႈတႃႇၽူႈယႂ်ႇၼၼ်ႉလႄႈ၊ ပေႃးႁဝ်းၸႂ်ႉတွၼ်ႈတႃႇဢသၢၵ်ႈပၢၼ်လဵဝ်တင်းႁဝ်းၵေႃႈ sorry ႁိုဝ်ဝႃႈ ဢၢတ်ႈၸၸႂ်ႉၶႂၢမ်းဝႃႈ sorry ၼႆၶႃႈၼႃႇ။ ၼၼ်ႉၵေႃႈ ပေႃးပဵၼ်ၵႂၢမ်း ဢၼ်ၼႆႉပဵၼ်ၵႂၢမ်းလၢတ်ႈ sorry ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးပဵၼ်ၽၢႆႇတႅမ်ႈ ၽၢႆႇတႅမ်ႈၼႂ်းပၵ်းပိူင်ၵၢၼ်တႅမ်ႈၵၢၼ်ဢၢၼ်ႇၼႆႉ ပေႃးႁဝ်းတေၸႂ်ႉဝႃႈ ယွၼ်းတၢင်းၶွင်ႉၼၼ်ႉ sorry ၼၼ်ႉ မၼ်းတွင်ႈၸႂ်ႉၵႂၢမ်းဝႃႈ apologize ၼႆၼေႃႈ။ Apologize ၼႆႉ မၼ်းပဵၼ်ၵႂၢမ်းတွၼ်ႈတႃႇၸႂ်ႉၼႂ်းၽိုၼ်လိၵ်ႈ၊ ပေႃးၸႂ်ႉတႃႇ sorry ၼႆႉ ၸႂ်ႉၽၢႆႇတၢင်းၼွၵ်ႈ ၼႆၼေႃႈ။ လႄႈၵေႃႈ မၼ်းႁၢမ်ႈမီးလၢႆမဵဝ်းၶႃႈၼႃႇ။ ပေႃးဝႃႈ ဢမ်ႇပဵၼ်သင် ဢူဝ်ႈ ဢမ်ႇပဵၼ်သင် ဢမ်ႇတွင်ႈတူၵ်းၸႂ် ဢမ်ႇတွင်ႈဝူၼ်ႉသင်ၼမ် ဢမ်ႇပဵၼ်သင် ဢမ်ႇၸဵပ်း ယဵပ်ႇယႃႉၵေႃႈ ဢမ်ႇၸဵပ်း ဝႃႈၼႆ။ ၵႂၢမ်းဢင်းၵိတ်ႉၼႆႉ တွပ်ႇလႆႈလၢႆမဵဝ်းၶႃႈၼႃႇ။ ပွၵ်ႈဝႃႈ don't worry ဢမ်ႇတွင်ႈမႆႈၸႂ်သင် no it's okay မၼ်းတေမီးၶႃႈၼႃႇ။ ပေႃး no it's okay ၵေႃႈ ဢမ်ႇပဵၼ်သင်ၼႆတႄႉ no ၸႂ်ႉၵႂၢမ်းၶေႃႈလဵဝ်ၵၼ် ၼူဝ်ႇ ၼႆၵေႃႈလႆႈ။ ပဵၼ်ၸိူင်ႉၼႆ ၵႂၢမ်းဢင်းၵိတ်ႉၼႆႉ မီးလၢႆမဵဝ်း၊ ၵႂၢမ်းထႆးၵေႃႈ မၼ်းမီးလၢႆမဵဝ်းၶႃႈ၊ ၵႂၢမ်းထႆးမီးလၢႆမဵဝ်းၼေႃႈ။ မိူၼ်ၸိူင်ႉႁဝ်းဝႃႈ ယုၵ်ႉပုင်ႇတႅၵ်ႈမၼ်းၶႃႈၼေႃႈ၊ ပေႃးဝႃႈ ၵၢင်ၼႂ်ၸဝ်ႉ ၵၢင်ၼႂ် ၵၢင်ဝၼ်း ၵၢင်ၶမ်ႈၼႆၼေႃႈ။ ပုၼ်ႈၵႂၢမ်းတႆးႁဝ်းၵေႃႈ ၵၢင်ၼႂ်ၸဝ်ႉ ၵၢင်ဝၼ်း ၵၢင်ၶမ်ႈၼႆ ႁဝ်းဝႃႈတၵ်ႉ ႁဝ်းဝႃႈ ဢုပ်ႇဢူဝ်းၵၼ် လၢတ်ႈတေႃႇၵၼ် လႄႈၵေႃႈ မႂ်ႇသုင်ၵၼ်ၼႆၼေႃႈ၊ မႂ်ႇသုင်ၵၢင်ၼႂ် မႂ်ႇသုင်ၵၢင်ဝၼ်း မႂ်ႇသုင်ၵၢင်ၶမ်ႈၼႆၶႃႈၼေႃႈ။ ပုၼ်ႈၵႂၢမ်းဢင်းၵိတ်ႉၵေႃႈ တေမီးၶႃႈၼႃႇ။ ပေႃးမႂ်ႇသုင်ၵၢင်ၼႂ်ၵေႃႈ ၶိုဝ်း good morning ၶႃႈၼေႃႈ။ ပေႃးပဵၼ်ၵၢင်ဝၼ်းၵေႃႈ good afternoon ဢၼ်ၼႆႉမီးၶႃႈလူး။ ပေႃးပဵၼ်ၵၢင်ၶမ်ႈၵေႃႈ good evening ဢၼ်ၼႆႉမီးၶႃႈၼႃႇၼေႃႈ။ ပေႃးပဵၼ်ၵႂၢမ်းထႆးၵေႃႈ တေမီးၶႃႈလႄႈ สวัสดี ตอนเช้า ၵၢင်ၼႂ်ၸဝ်ႉၶႃႈၼႃႇ။ สวัสดี ช่วงบ่าย ตอนบ่าย ဢၼ်ၼႆႉပဵၼ်ၵၢင်ဝၼ်းၶႃႈၼေႃႈ။ สวัสดี ตอนเย็น ၼႂ်းယၢမ်းတွၼ်ႈယဵၼ်ၶႃႈၼေႃႈ။ ၼႂ်းယၢမ်းတွၼ်ႈယဵၼ် ၵၢင်ၶမ်ႈၼၼ်ႉၶႃႈၼေႃႈ။ မၼ်းတေမီးၶႃႈ ၵႂၢမ်းထႆးၵေႃႈ မၼ်းတေမီးလၢႆလၢႆၶေႃႈ မၼ်းတေၸႅမ်ႈမိူၼ်ၵၼ်။ ၵၢင်ၼႂ် ၵၢင်ဝၼ်း ၵၢင်ၶမ်ႈ ဢူၼ်ႈ ၵႂၢမ်းဢင်းၵိတ်ႉၵေႃႈ ၵၢင်ၼႂ် ၵၢင်ဝၼ်း ၵၢင်ၶမ်ႈ။ မိူၼ်ၸိူင်ႉႁဝ်းဝႃႈ ၵိၼ်ၶဝ်ႈၼႆ ႁဝ်းဝႃႈ ၵိၼ်ၶဝ်ႈၼႆ ၵိၼ်ၶဝ်ႈၼႂ် ၼႆၶႃႈၼေႃႈ။ ၵိၼ်ၶဝ်ႈၼႂ် ၵိၼ်ၶဝ်ႈဝၼ်း ၵိၼ်ၶဝ်ႈၶမ်ႈ ၼႆၶႃႈၼေႃႈ။ ပုၼ်ႈၵႂၢမ်းထႆးၵေႃႈ อาหารเช้า လႄႈၵေႃႈ กินข้าวเช้า หรือว่า อาหารกลางวัน ၼႆ တေမီးၼႃႇ။ อาหารกลางวัน ၼၼ်ႉ ၶိုဝ်းမၢႆထိုင်ၵၢင်ဝၼ်းၶႃႈၼႃႇ กินข้าวกลางวัน။ ပေႃးပဵၼ်ၵၢင်ၶမ်ႈၵေႃႈ กินข้าวตอนเย็น ၼႆၼႃႇ။ ပေႃးၵႂၢမ်းဢင်းၵိတ်ႉလႃႇ ၵႂၢမ်းဢင်းၵိတ်ႉၵေႃႈ တေမီးၶႃႈၼႃႇ ဢင်းၵိတ်ႉၼႆႉ breakfast in the morning ၼႆႉ မၼ်းၸင်ႇဝႃႈ ၵိၼ်ၶဝ်ႈၼႂ်းယၢမ်းၵၢင်ၼႂ်ၸဝ်ႉၼႆၶႃႈၼေႃႈ။ ပေႃးပဵၼ်ၵၢင်ဝၼ်းၵေႃႈ eat lunch ၵၢင်ဝၼ်းၼႆႉ ၵႂၢမ်းမၼ်းတေမိူၼ်ၵၼ် ၵႂၢမ်းဢင်းၵိတ်ႉၵေႃႈမိူၼ်ၵၼ် ၵႂၢမ်းထႆးမိူၼ်ၵၼ်။ ပေႃးပဵၼ်ၵၢင်ၶမ်ႈၵေႃႈ dinner တေမီးၶႃႈၼႃႇ dinner တေမီးၶႃႈၼေႃႈ။ ၼႆႉ ၵႂၢမ်းဢင်းၵိတ်ႉၼႆႉ မၼ်းတေပဵၼ် လၢတ်ႈလၢႆ လၢတ်ႈပိၼ်ႈ လၢတ်ႈပိၼ်ႈၵႂႃႇပိၼ်ႈမႃးၶႃႈၼႃႇ။ တႄႇၵႂၢမ်းဢင်းထႆး ၵႂၢမ်းထႆးၵေႃႈမိူၼ်ၵၼ် မီးၼမ်။ မိူၼ်ၸိူင်ႉႁဝ်းဝႃႈ ၼပ်ႉပဵၼ်ၶၢဝ်းယၢမ်းၼႆၼေႃႈ၊ ပေႃးၼပ်ႉပဵၼ်ၶၢဝ်းယၢမ်းၼႆ မိူၼ်ၸိူင်ႉဝႃႈ ၶႃႈႁဝ်းတေၼပ်ႉလူၺ်ႈလွင်ႈ ၶႃႈႁဝ်းတေၼပ်ႉလူၺ်ႈလွင်ႈ ႁဵတ်း ၶႃႈႁဝ်းတေၼပ်ႉလူၺ်ႈၼမ်ႇပၢတ်ႈၼိုင်ႈ ၵေႃႈ ၵႂၢမ်းဢွၼ်တၢင်းသုတ်းၼႆႉ ပေႃးပဵၼ်ၵႂၢမ်းတႆးႁဝ်းၼႆႉ ႁွင်ႉဝႃႈ ၵႂၢမ်းဢွၼ်တၢင်းသုတ်း ၼမ်ႇပၢတ်ႈၼိုင်ႈၶႃႈလႃႈ။ ပေႃးၸႂ်ႉၵႂၢမ်းဢင်းၵိတ်ႉၼႆႉ မၼ်းတေဝႃႈ ဝၼ်း ဝၼ်း ၼႆႉ တေဝႃႈ ဝၼ်း ဝၼ်း ဢမ်ႇၸႂ်ႈၶႃႈ။ ဝၼ်းၼၼ်ႉ မၼ်းတေမၢႆၵႂၢမ်းဝႃႈ ႁဝ်းတေႁွင်ႉဝႃႈ first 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 ၼၼ်ႉ ပႄႇဝႃႈ ၼိုင်ႈၼႃႇ၊ second ပႄႇဝႃႈ သွင်၊ third ပႄႇဝႃႈ သၢမ်၊ fourth ပႄႇဝႃႈ သီႇ။ ပေႃးႁဝ်းၼပ်ႉၸၼ်ႉၼႆ မိူၼ်ၸိူင်ႉဝႃႈ ႁဝ်းတေၼပ်ႉၸၼ်ႉၼၼ်ႉလႄႈ ႁဝ်းတေၼပ်ႉၸၼ်ႉ ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ တႄႉၶဝ်တေဢမ်ႇၼပ်ႉ။ ပေႃးတီႈတႄႉ ပေႃးႁဝ်းဢမ်ႇႁူႉ ႁဝ်းတေလၢတ်ႈလူၺ်ႈလွင်ႈဝႃႈ ႁဝ်းတေၼပ်ႉၼႆၶႃႈၼႃႇ။ မိူၼ်ၸိူင်ႉဝႃႈ တိုၵ်းၼႆႉ မီးသီႇၸၼ်ႉၼႆ ႁဝ်းတေဝႃႈ one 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 floor, two floor, three floor, four floor ဢမ်ႇၸႂ်ႈၶႃႈ။ ၵႂၢမ်းဢင်းၵိတ်ႉၼႆႉ မၼ်းတေၼပ်ႉၸိူင်ႉၼႆ first floor, second floor, third floor, fourth floor ဢၼ်ၼၼ်ႉ မၼ်းမၢႆၵႂၢမ်းဝႃႈ ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ၶႃႈၼႃႇ။ ပေႃးၵႂၢမ်းထႆးၼႆႉၵေႃႈ တေၼပ်ႉဝႃႈ ชั้น 1 ชั้น 2 ชั้น 3 ชั้น 4 ၵႂၢမ်းထႆးၼႆႉ တေၶၢႆႉၶၢႆႉၵႂၢမ်းတႆးႁဝ်းယူႇ။ လူၺ်ႈလွင်ႈၵၢၼ်ႁဵၼ်းၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈၽႃႇသႃႇ ပိူဝ်ႈၼၼ် ၶႃႈၵေႃႈမႃးလၢတ်ႈလူၺ်ႈလွင်ႈ ဢိတ်းဢွတ်းၼေႃႈ။ ႁဝ်းမႃးပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ်ၼၼ်ႉ ပေႃးႁဝ်းတေလၢတ်ႈလူၺ်ႈလွင်ႈဝႃႈ ပေႃးၼပ်ႉၼမ်ႇပၢတ်ႈလႃႇ ပေႃးၼပ်ႉၼမ်ႇပၢတ်ႈၼႃႇ ႁဝ်းတေၼပ်ႉလႆႈ one, two, three, four, five, six, seven, eight, nine, 10 ဢၼ်ၼႆႉႁဝ်းၼပ်ႉ ၸႂ်ႈ ႁဝ်းၼပ်ႉ ဢၼ်ၼႆႉႁဝ်းၼပ်ႉပဵၼ် 1 ထိုင် 10 1 ထိုင် 10 လႆႈၶႃႈၼႃႇ။ ၵႂၢမ်းထႆးၵေႃႈမိူၼ်ၵၼ် หนึ่ง สอง สาม สี่ ห้า หก เจ็ด แปด เก้า 10 ၸႂ်ႈမႂ်ႇ။ ၵႂၢမ်းတႆးၵေႃႈ หนึ่ง สอง สาม สี่ ห้า หก เจ็ด แปด เก้า 10 ၼေႃႈ။ ၵႂၢမ်းမၢၼ်ႈၼႆႉ ၶဝ်ၵေႃႈၼပ်ႉလႆႈၼႃႇ วัน ติ๊ด นิตย์ ตรง เล งา เสาร์ ศุกร์ สิทธิ์ โก แส ၸႂ်ႈမႂ်ႇ။ ၶဝ်ၵေႃႈ ပေႃးမေႃလၢတ်ႈၵႂၢမ်းမၢၼ်ႈတႄႉ ၶဝ်ၵေႃႈဢမ်ႇလႆႈႁဵၼ်းတႄႉတႄႉၶႃႈၼေႃႈ။ ပေႃးလူၺ်ႈလွင်ႈၵၢၼ်ၼပ်ႉၼႆႉ ၼပ်ႉမိူၼ်ၵၼ် မိူၼ်ၸိူင်ႉဝႃႈ ပေႃးပဵၼ်ၵႂၢမ်းတႆးႁဝ်းၼႆႉ ႁဝ်းတေလၢတ်ႈဝႃႈ ပေႃးႁဝ်းၵႂႃႇသိုဝ်ႉၶဝ်ႈသိုဝ်ႉၶွင် သိုဝ်ႉၽၵ်းသိုဝ်ႉသင်ၵေႃႈ ႁဝ်းတေထၢမ်ဝႃႈ ၵႃႈႁိုဝ်ၶႃႈၼႆႉ ၼႆ ႁဝ်းတေထၢမ်ၶႃႈၼႃႇၼေႃႈ ဝႃႈတေထၢမ် ၵႃႈႁိုဝ်ၶႃႈၼႆႉၼႆ။ ပေႃးပဵၼ်ၵႂၢမ်းဢင်းၵိတ်ႉၼႆႉ ပေႃးပဵၼ်ၵႂၢမ်းဢင်းၵိတ်ႉၼႆႉ ႁဝ်းတေထၢမ်ဝႃႈ ၵႃႈႁိုဝ် ဢၼ်ၼႆႉမီးလၢႆ ဢၼ်ၼႆႉမီးၵႃႈႁိုဝ် မီးလၢႆဢၼ်ၼႆ ႁဝ်းတေထၢမ်။ ပေႃးပဵၼ်ၵႂၢမ်းဢင်းၵိတ်ႉ ႁဝ်းတေထၢမ်ဝႃႈ ႁဝ်းတေထၢမ်ၵႃႈၶၼ်မၼ်းၶႃႈၼေႃႈ how much how much ၼႆႉ ပွင်ႇဝႃႈ ၵႃႈႁိုဝ်။ ၶႃႈၼႃႇ။ ပေႃးတေၼပ်ႉၶွင်ၼႆႉ မီးလၢႆဢၼ်ၶႃႈလႃႇ ၼၼ်ႉၼႆႉ how many ၼႆႉ မၼ်းတေတၢင်ႇၵၼ်ပႅတ်ႈ ဝူၼ်ႉၵႂၢမ်းဢင်းၵိတ်ႉၶႃႈၼႃႇ မၼ်းတေတၢင်ႇၵၼ်ပႅတ်ႈ။ ၵဵဝ်ႇၵပ်းလွင်ႈဝူၼ်ႉၵႂၢမ်းထႆးၵေႃႈ อันนี้เท่าไหร่ หรือว่ามีกี่ชิ้น มีกี่อัน ၼႆႉ မၼ်းတေမီး มีกี่ชิ้น มีกี่อัน อันนี้เท่าไหร่ ၼႆႉ ပဵၼ်ၵႂၢမ်းထႆးၶႃႈၼေႃႈ။ ဢၼ်ၼႆႉ ၶႃႈလၢတ်ႈလူၺ်ႈလွင်ႈၵၢၼ်ပုင်တႅၵ်ႈၽႃႇသႃႇၶႃႈၼႃႇ။ ဝူၼ်ႉၵႂၢမ်းတႆးႁဝ်းၵေႃႈ တေလၢတ်ႈဝႃႈ ဢၼ်ၼႆႉမီးၵႃႈႁိုဝ် ဢၼ်ၼႆႉၵႃႈၶၼ်မၼ်းၵႃႈႁိုဝ် မီးလၢႆဢၼ် မၼ်းၵေႃႈတေလၢတ်ႈၵႂႃႇထႅင်ႈမဵဝ်းၼိုင်ႈ။ ဝူၼ်ႉၵႂၢမ်းတႆးႁဝ်းတႄႉ ႁဝ်းပေႃးပဵၼ်ၵႂၢမ်းတႆးႁဝ်းၵေႃႈ မၼ်းၵေႃႈယၢပ်ႇယဝ်ႉၶႃႈၼေႃႈ။ ၵႂၢမ်းတႆးႁဝ်းယူႇယဝ်ႉၼႆႉ လူၺ်ႈလွင်ႈၼႂ်းၵၢၼ်တီႈႁဝ်းလႆႈႁဵၼ်းလႆႈႁူႉ ၵဵဝ်ႇၵပ်းလူၺ်ႈလွင်ႈလိၵ်ႈပိူၼ်ႈ ၵႂၢမ်းပိူၼ်ႈ ၽႃႇသႃႇပိူၼ်ႈၼၼ်ႉၼႆႉ ပေႃးႁဝ်းမႃးလၢတ်ႈပုင်တႅၵ်ႈမၼ်းတႄႉတႄႉၶႃႈၼႃႇ ပိူင်လူင်မၼ်းတႄႉတႄႉၶႃႈၼႃႇ ႁဝ်းဝႃႈႁဝ်းမီးတၢင်းႁူႉၼႆႉ ၼိုင်ႈပုၼ်ႈၶႃႈၼႃႇ ႁဝ်းမီးတၢင်းႁူႉသၢမ်ပုၼ်ႈ ႁဝ်းဝႃႈၼၼ်လႄႈ ဢမ်ႇတၢၼ်ႇပိူၼ်ႈၼိုင်ႈပုၼ်ႈၶႃႈ။ မိူၼ်ၶွမ်ႇပိဝ်ႇတႃႇၼႆႉၶႃႈ ႁဝ်းဝႃႈႁဝ်းလူင်းလႅၼ်ႇ ႁဝ်းၶႅၼ်ႇသၢမ်ပုၼ်ႈၼႃႇ ပိူၼ်ႈၶႅၼ်ႇႁႂ်ႈႁဝ်း 10 ပုၼ်ႈ။ ႁဝ်းဝႃႈႁဝ်းၶႅၼ်ႇ 10 ပုၼ်ႈ ပိူၼ်ႈၶႅၼ်ႇႁႂ်ႈႁဝ်း 15 ပုၼ်ႈ 20 ပုၼ်ႈ ပုၼ်ႈၶႃႈၼႃႇ။ ပေႃးႁဝ်းမႃးဝူၼ်ႉပႆပၢႆး ဝူၼ်ႉပႆဢေႃႈၼႃႇ ႁဝ်းမီးၵႃႈၼႆႉၶႃႈ တၢင်းႁူႉၶႃႈၼႃႇ ပိူၼ်ႈၼမ်ႁႂ်ႈႁဝ်းၼႆႉ သုတ်းယွတ်ႈၼမ်ပေႉၸႂ်ၶႃႈၼႃႇ။ တူဝ်ၶႃႈႁဝ်းၼႆႉ ဢမ်ႇတွၼ်ႉဝူၼ်ႉဝႃႈၶႅၼ်ႇၵႂႃႇၽႂ် ဢမ်ႇတွၼ်ႉဝူၼ်ႉဝႃႈလူင်းလႅၼ်ႇၵႂႃႇၽႂ် ၶႃႈႁဝ်းတေဝူၼ်ႉတႃႇသေႇဝႃႈ ႁဝ်းဢမ်ႇၶိုတ်းပိူၼ်ႈ။ တႃႇပၢႆးဝူၼ်ႉႁဝ်း ပၢႆးႁူႉႁဝ်း မီးၵႃႈၼႆႉၵေႃႈ ႁဝ်းဢမ်ႇၶိုတ်းပိူၼ်ႈ ၶႃႈတေဝူၼ်ႉၸိူင်ႉၼႆၼႃႇ။ ပေႃးၶႃႈႁဝ်းၵႂႃႇၺႃးၵူၼ်းတၢင်ႇဝၢၼ်ႈတၢင်ႇမိူင်း ၺႃးတႆးၵေႃႉတႆးသေႇ ယၢင်ႇၵႃႈယဝ်ႉ တီႈၼႂ်းၸုမ်းႁဵတ်းၵၢၼ် တီႈလဵဝ်ၵၼ်ၵႃႈယဝ်ႉၼႃႇ ၶႃႈႁဝ်းတေဢမ်ႇဝူၼ်ႉဝႃႈ တူဝ်ၶႃႈႁဝ်းၶႅၼ်ႇၵႂႃႇၶဝ်၊ ၶႃႈႁဝ်းတေဝူၼ်ႉဝႃႈ တူဝ်ၶႃႈႁဝ်းၼႆႉ ဢွၼ်ႇၵႂႃႇၶဝ် ငႅမ်ႉၵႂႃႇၶဝ်ၼႃႇ။ တီႈတႄႉႁဝ်းၵေႃႈႁူႉယူႇ၊ ဢၼ်ႁဝ်းဢမ်ႇႁူႉ ႁဝ်းတေလႆႈႁူႉၶႃႈၼႃႇ၊ ဢၼ်ႁဝ်းဢမ်ႇၸၢင်ႈ ႁဝ်းတေႁဵတ်းလႆႈၶႃႈၼႃႇ၊ ဢၼ်ႁဝ်းဢမ်ႇႁဵတ်းလႆႈ ႁဝ်းတေႁဵတ်း၊ ဢၼ်ႁဝ်းႁဵတ်းဢမ်ႇလႆႈၼၼ်ႉ ႁဝ်းတေႁဵတ်းလႆႈ၊ ဢၼ်ႁဝ်းဢမ်ႇယၢမ်ႈႁူႉမၼ်း ႁဝ်းတေႁူႉ၊ ဢၼ်ႁဝ်းဢမ်ႇယၢမ်ႈႁၼ် ႁဝ်းတေလႆႈႁၼ်။ ၶွမ်ႇပိဝ်ႇတႃႇၵေႃႈမိူၼ်ၵၼ်၊ ပေႃးႁဝ်းလဵၼ်ႈၶွမ်ႇပိဝ်ႇတႃႇၼႆၶႃႈၼႃႇ ပေႃးႁဝ်းၽိုၵ်း ႁဝ်းၵေႃႈတေလူင်းလႅၼ်ႇၼၼ်ႉလႄႈ။ တႄႇဝႃႈ ဢၼ်ႁဝ်းဢမ်ႇႁူႉ မီးထႅင်ႈၼမ်တင်းၼမ်ၶႃႈ။ ၵူၼ်းဢၼ်လႆႈႁဵၼ်းလႄႈ ၵဵဝ်ႇၵပ်းလွင်ႈၶွမ်ႇပိဝ်ႇတႃႇၼႃႇ ၵူၼ်းဢၼ်လႆႈၵႂႃႇၶိုၼ်ႈၵႂႃႇႁဵၼ်းၼႆႉတႄႉတႄႉ လႄႈ ၵူၼ်းဢၼ်ဢမ်ႇလႆႈႁဵၼ်းၼႃႇ ၵူၼ်းဢမ်ႇလႆႈႁဵၼ်းၼႆႉ ပေႃးဝႃႈမႃးႁဵၼ်းႁူႉၵဵဝ်ႇၵပ်းလွင်ႈၶွမ်ႇပိဝ်ႇတႃႇၼႆႉ ပေႃးႁူႉဝႃႈ 10 ပုၼ်ႈၼႆႉ ႁူႉသၢမ်ပုၼ်ႈၼႆႉ လႆႈဝႃႈၶႅၼ်ႇၼႃႇယဝ်ႉ။ ၵူၼ်းဢၼ်လႆႈႁဵၼ်းၼႆႉ ႁဵၼ်းႁႃႈပုၼ်ႈၼႆႉ ဢေႃႈ ပၢႆးဝူၼ်ႉၶဝ်ၼႆႉ ၵႂႃႇလႆႈတဵမ်တီႈ ၶွမ်ႇပိဝ်ႇတႃႇၶႃႈၼႃႇ။ ၼၼ်ႉၶႃႈၼႃႇ။ ပေႃးဝႃႈ လူၺ်ႈလွင်ႈပၢႆးဝူၼ်ႉတၢင်းႁူႉၼႆႉၶႃႈၼႃႇ ဢၼ်ၵဵဝ်ႇၵပ်းလွင်ႈ ၵူၼ်းတၢင်ႇဝၢၼ်ႈတၢင်ႇမိူင်း ၼွၵ်ႈမိူင်းၸိူဝ်းၼႆႉ ဢူဝ်ႈ ပိူၼ်ႈၶႅၼ်ႇၶႃႈ ၶႅၼ်ႇလူင်းလႅၼ်ႇၼႃႇ။ လွင်ႈဢၼ်ၼႆႉ ဢသၢၵ်ႈ 7 ၶူပ်ႇ ဢသၢၵ်ႈ 7 ပီ 8 ပီၼႆႉ ၽၢႆႇၵႂၢမ်းဢင်းၵိတ်ႉၼၼ်ႉ လႅဝ်လႅတ်းၶႃႈၼႃႇ။ ပေႃးဝႃႈၵႂၢမ်းဢင်းၵိတ်ႉၼၼ်ႉ မၼ်းပဵၼ်ၽႃႇသႃႇတီႈပိူၼ်ႈၸႂ်ႉၼႂ်း ပိူၼ်ႈႁွင်ႉၽႃႇသႃႇ ပိူၼ်ႈႁွင်ႉဝႃႈ ၽႃႇသႃႇတီႈပိူၼ်ႈၸႂ်ႉတၢင်းၵမ်ႇၽႃႇၶႃႈၼႃႇ လႅဝ်လႅတ်းၶႃႈၼႃႇ။ ၵွပ်ႈၼႆသေလႄႈ ၶႃႈႁဝ်းၼႆႉ ပၼ်ႁႅင်းၶႃႈ။ ၽႂ်တီႈမီးလုၵ်ႈဢွၼ်ႇ ဢမ်ႇဝႃႈပဵၼ်ၸၢႆးပဵၼ်ယိင်း ဢၼ်ၶႂ်ႈသူင်ႇၶိုၼ်ႈႁဵၼ်းၼႆႉ လိၵ်ႈမၢၼ်ႈၵႂၢမ်းမၢၼ်ႈၼႆႉ ဢၢၼ်ႇလႆႈ တႅမ်ႈလႆႈ ႁူႉလႆႈ ၵႂႃႇလႆႈ ပႆလႆႈ ဢဝ်တူဝ်လွတ်ႈလႆႈ ပေႃးၶႃႈ ပၼ်တၢင်းႁူႉတၢင်းႁၼ်ထိုင်ၼႆႉ ၼိုင်ႈ ၵႂၢမ်းဢင်းၵိတ်ႉ၊ သွင် ၵႂၢမ်းၶႄႇ ဢၼ်ၼႆႉ လမ်ႇလွင်ႈယႂ်ႇတီႈသုတ်း။ ၸိူဝ်ႉၶိူဝ်းၼိူဝ်ႉလိူတ်ႈမၢၵ်ႇႁူဝ်ၸႂ်တႆးၼႆႉ လိၵ်ႈတႆးၼႆႉ ဢမ်ႇပၼ်လီလိုမ်း ဢမ်ႇပၼ်လီႁၢႆ လႆႈမေႃဝႅၼ်ႉတၢင်းသုတ်းၵွၼ်ႇ မႃးထႅင်ႈ ၽႃႇသႃႇဢင်းၵိတ်ႉ ၵႂၢမ်းဢင်းၶႄႇၶႃႈၼႃႇ။ ၵႂၢမ်းၶႄႇၶႃႈၵေႃႈ လႆႈလၢတ်ႈလႆႈၼမ်၊ ၵႂၢမ်းၶႄႇၶႃႈၵေႃႈ လၢတ်ႈလႆႈ မႂ်ႇသုင်ၶႃႈ။ 你好 တႃႇၸဵဝ်းမႃး မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ ၵႃႈၼၼ်ႉၶႃႈၼေႃႈ။ တႄႇၵႂၢမ်းဢင်းၵိတ်ႉႁဝ်းၵေႃႈ ၵၢၼ်ႁဝ်း ၵႂၢမ်းဢင်းၵိတ်ႉၼႆႉ ႁဝ်းၵေႃႈလၢတ်ႈလႆႈယူႇယဝ်ႉ လၢတ်ႈလႆႈယူႇယဝ်ႉၼေႃႈ။ မိူၼ်ၸိူင်ႉၵႃႈ ပေႃးၶႃႈတၵ်ႉထၢႆႇဢုပ်ႇဢူဝ်းၵၼ်ၼႆၶႃႈ ပေႃးၶႃႈလၢတ်ႈပဵၼ်ၵႂၢမ်းဢင်းၵိတ်ႉၵေႃႈ ၶႃႈၵေႃႈတေလၢတ်ႈပဵၼ်ထႅင်ႈမဵဝ်းၼိုင်ႈၼေႃႈ။ တႄႇၵမ်းၼၼ်ႉ ဢၼ်ၼၼ်ႉတွင်ႈမီး FC ၶွင်ၶႃႈႁဝ်းၼေႃႈ၊ တွင်ႈပဵၼ်ၵူၼ်းတၢင်ႇဝၢၼ်ႈတၢင်ႇမိူင်း တၢင်ႇၸိူဝ်ႉတၢင်ႇၶိူဝ်းၼမ် ပေႃးပဵၼ်ၵႂၢမ်းဢင်းၵိတ်ႉတႄႉတႄႉ။ တႄႇၼႆႉပဵၼ်လူၺ်ႈလွင်ႈၶျွင်ႈၼႆႉ ပဵၼ်ၵဵဝ်ႇၵပ်းလူၺ်ႈလွင်ႈႁဵတ်းပၼ် တွၼ်ႈတႃႇပေႃႈမႄႈပီႈၼွင်ႉၸၢဝ်းၶိူဝ်းတႆးႁဝ်း လိၵ်ႈတႆးၵႂၢမ်းတႆးႁဝ်း ၼင်ႇႁိုဝ်ပေႃးတေလႆႈပဵၼ်ၽႃႇသႃႇလိၵ်ႈတႆးၵႂၢမ်းတႆးႁဝ်းၼၼ်ႉ ၶျွင်ႈၵဵဝ်ႇၵပ်းလွင်ႈၶၢဝ်ႇသၢၼ်ဝၢၼ်ႈမိူင်းႁဝ်း လၢႆးၼွၵ်ႈမိူင်း ႁႂ်ႈပဵၼ်ၽႃႇသႃႇၵႂၢမ်းလၢတ်ႈၵႂၢမ်းတႆးႁဝ်းၼၼ်ႉ တဵမ်တူဝ်ႁူဝ်ပၢၵ်ႇတဵမ်ၼႆ ၶႃႈၵေႃႈမီးတၢင်းယိူင်းဢၢၼ်းတၢင်းၶတ်းၸႂ်ၸိူင်ႉၼႆသေ ႁဵတ်းပၼ်တွၼ်ႈတႃႇပေႃႈမႄႈပီႈၼွင်ႉ ၵူႈၸဝ်ႈၵူႈတူၼ်ၵူႈပႃးၼေႃႈ။ ဢၼ်ၼႆႉႁဝ်းမႃးလၢတ်ႈလူၺ်ႈလွင်ႈပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ် ၼႆၶႃႈၼေႃႈ။ ပၼ်တၢင်းႁူႉတၢင်းႁၼ်ထိုင်ၵေႃႈ တေႃႇၵၼ် ၼႆၶႃႈၼႃႈ ပေႃႈမႄႈပီႈၼွင်ႉၶဝ် ၵူႈၸဝ်ႈၵူႈပႃးၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ ဢၼ်ပဵၼ် ဝႃႈပဵၼ်ပိုၼ်းတႆးႁဝ်း ၼႆၶႃႈၼေႃႈ ဝႃႈပဵၼ်ဢီႈသင်ၵေႃႈယဝ်ႉၶႃႈၼႃႈ။ ၵဵဝ်ႇၵပ်းလူၺ်ႈလွင်ႈ ၵၢၼ်တီႈႁဝ်းႁဵၼ်းႁူႉလႄႈ ႁဝ်းသွၼ်ပၢႆးပိင်ႇၺႃႇ တၢင်းႁူႉတၢင်းဝူၼ်ႉၶႃႈၼႃႈ မၼ်းၵေႃႈ လူဝ်ႇလႆႈ မီးတၢင်းၶတ်းၸႂ်လႄႈ မီးတၢင်းတင်ႈၸႂ်ဝႆႉ ၼႆၶႃႈၼေႃႈ။ ပေႃးဝႃႈမီးတၢင်းၶတ်းၸႂ်လႄႈ မီးတၢင်းတင်ႈၸႂ်ဝႆႉၼႆ မၼ်းၵေႃႈ ႁဵတ်းသင်ၵေႃႈ မၼ်းဢမ်ႇပႆႇမိူၼ်ၼင်ႇၸႂ်ႁဝ်း ၼႆၶႃႈၼေႃႈ။ တႄႇပေႃးမီးတၢင်းၶတ်းၸႂ် မီးတၢင်းယိူင်းဢၢၼ်းၼႆ မၼ်းၵေႃႈ ဝၼ်းလႂ်ဝၼ်းၼိုင်ႈၼႆ မၼ်းၵေႃႈ တိုၼ်းၵႂႃႇထိုင်တီႈယိူင်းမၢႆ ၼႆၶႃႈၼေႃႈ။ ၽၢၵ်ႇထိုင် ၵေႃႉဢၼ်ပဵၼ်ပေႃႈမႄႈပီႈၼွင်ႉၸၢဝ်းၶိူဝ်းတႆးႁဝ်း လုၵ်ႈလၢၼ်တႆးႁဝ်းၵူႈၵေႃႉ ၼွင်ႉယိင်းၼွင်ႉၸၢႆး တီႈဢၼ်တိုၵ်ႉတီႈယႂ်ႇမၢင်ႇမႃးၵႂႃႇသုင်မႃးၼၼ်ႉ တီႈဢၼ်ယူႇၼႂ်းမိူင်းတႆးပွတ်းပိုၼ်ႉ ဢၼ်ပဵၼ်လုၵ်ႈတႆးမႄႈတႆးၼၼ်ႉၼႆ ၶတ်းၸႂ်ႁႃပိင်ႇၺႃႇ ၶတ်းၸႂ်ႁႃတၢင်းႁူႉ ၶတ်းၸႂ်ႁဵၼ်းလိၵ်ႈၼင် လိၵ်ႈလၢႆးတႆးႁဝ်း ပေႃးလႆႈၶိုၼ်ႈယႂ်ႇၵႂႃႇသုင်ၵႂႃႇမိူဝ်းၼႃႈၼၼ်ႉ သဵင်ႈၵႃႈ ၶတ်းၸႂ်ႁႂ်ႈလႆႈႁူႉလိၵ်ႈပိူၼ်ႈၵႂၢမ်းပိူၼ်ႈထႅင်ႈ ၼင်ႇႁိုဝ်ပေႃးတေလႆႈပဵၼ်ၵူၼ်းလၵ်းၵူၼ်းလႅတ်းၵႂႃႇ ၼႂ်းၵႄႈၵၢင် ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပဵၼ်သူဝ်ႇသျႄႇမီႇတီႇယႃႇ ဢၼ်ပိူၼ်ႈလႄႇဝၢၼ်ႈလႄႇမိူင်း ဢၼ်ပိူၼ်ႈၶႅၼ်ႇလိၵ်ႈၶႅၼ်ႇလၢႆး ဢၼ်ပိူၼ်ႈလႆႈႁူႉလႆႈႁၼ်ၼႆ ပေႃးယႂ်ႇမႃး မၢင်ႇၵႃႈသုင်မႃးၵေႃႈ ပေႃးတေလၵ်းလႆႈလႅတ်း ပေႃးတေဢမ်ႇလႆႈငဝ်လႆႈၵူဝ်လႆႈႁေသင်ၼၼ်ႉ ၼင်ႇႁိုဝ်ပေႃးတေလႆႈႁူႉလိၵ်ႈပိူၼ်ႈၵႂၢမ်းပိူၼ်ႈၼၼ်ႉၼႆ ၶတ်းၸႂ် ဢၼ်ပဵၼ်ပေႃႈမႄႈ ဢၼ်မီးငိုၼ်းမီးသင် ဢၼ်ပိူၼ်ႈမီးပုၼ်ႈၽွၼ်းၼႆၵေႃႈ တူၺ်းထိုင်သူင်ႇလႆႈႁဵၼ်းလႄႈၼၼ်ႉၵေႃႈ ႁဵၼ်းၶႃႈ။ လိၵ်ႈၶႄႇ ၵႂၢမ်းဢင်းၵိတ်ႉ ၵႂၢမ်းၶႄႇ ႁဵၼ်းၶႃႈၼႃႈ ႁဵၼ်းၶႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းတွင်ႈၸႂ်ႉပၢႆးပိင်ႇၺႃႇ တၢင်းႁူႉတၢင်းဝူၼ်ႉထႅင်ႈ ဢၼ်ပဵၼ်လုၵ်ႈလုၵ်ႈလၢၼ်လၢၼ် ပီႈၼွင်ႉၸၢဝ်းၶိူဝ်းတႆးႁဝ်းၼၼ်ႉၼေႃႈ။ ဢၼ်လႆႈသူင်ႇၵႂႃႇႁဵၼ်း ၽၢႆႇတၢင်းလိၵ်ႈပိူၼ်ႈၵႂၢမ်းပိူၼ်ႈ ႁဵမ်ႇၵႂႃႇၼႆၵေႃႈ ႁဝ်းၵေႃႈ ၼင်ႇဢၼ်ႁဝ်းၵႃႈဝၵ်ႉမႃးႁႃဝႃႈလႄႈၵေႃႈလႄႈ ပွင်ပဵၼ်ႁဝ်းပဵၼ်ပေႃႈပဵၼ်မႄႈ ပဵၼ်ပီႈဢၢႆႈပီႈၼၢင်း ၵူႈၸိူဝ်ႉၵူႈၶိူဝ်းႁဝ်းၼၼ်ႉၶႃႈၼေႃႈ ၶိူဝ်းတႆးႁဝ်းၼၼ်ႉၼႃႇ သူင်ႇၵႂႃႇႁဵၼ်းၵႂႃႇၶႃႈ ယႃႇပေသေလၢႆၶႃႈ။ ပေႃးဝႃႈဝၼ်းၼိုင်ႈမၼ်းလႆမႃး ၶဝ်လႆၶႅၼ်ႇ ၶဝ်လႆၵျေႃႇ ၶဝ်လႆလူင်ႉလႅၼ်ႇၶိုၼ်ႈမႃးၼႆ ၼၼ်ႉလႄႈ တေလႆႈႁၼ်ၼၼ်ႉ တွၼ်ႈၽွၼ်းလီမၼ်းၶႃႈၼႃႇ။ လုၵ်ႈဢွၼ်ႇၵၢပ်ႈပၢၼ်မိူဝ်ႈလဵဝ်ၼႃႇ ၶဝ်လႅတ်းၶႃႈၼႃႇ ၶဝ်တေလႅတ်း ဢေႃႈ ဢေႃႈ တေလႅတ်း တေဝူၼ်ႉလႆႈၶႂ်ႈၸၢင်ႈလႅတ်းၶႃႈၼႃႇ။ ၼၼ်ႉၶႃႈ ၵူၼ်းႁဝ်းၼႆႉ ပေႃးဝႃႈလႆႈၵႂႃႇၶိုၼ်ႈၵႂႃႇၸၼ်ႉ ၵႂႃႇႁဵၼ်းၵႂႃႇသွၼ်ၼႆႉၼႃႇ ၼိုင်ႈ ပၢႆးဝူၼ်ႉၶဝ်ၼႆႉ မၼ်းတေၶၢၵ်ႈၵႂၢင်ႈ။ တႄႇပေႃးဝႃႈမီးပၢႆးဝူၼ်ႉႁၼ် တၢင်းႁၼ်ထိုင် ပၢႆးႁူႉ ပၢႆးလူင်ႉလႅၼ်ႇသုင်ၼႆ ပေႃးဝႃႈယူႇ ၵဵဝ်ႇၵပ်းလူၺ်ႈလွင်ႈ ပေႃးဝႃႈ မၼ်းတိုၵ်ႉၶိုၵ်ႉၵဵဝ်ႇလူၺ်ႈလွင်ႈပၢႆးမၢၵ်ႈမီးၶွင်မၢၼ်ႈႁႃႉၼႆၵေႃႈ တိုၵ်ႉၶိုၵ်ႉၵဵဝ်ႇၵပ်းလူၺ်ႈလွင်ႈမၢၼ်ႈၼႆၵေႃႈ မၼ်းၵေႃႈတေၶႂ်ႈယၢပ်ႇဢိတ်းၼိုင်ႈၼႆၼေႃႈ။ ပေႃးပဵၼ်ၸိူင်ႉၼၼ်ၼႆ တႄႇႁဝ်းၵေႃႈမီးတၢင်းႁူႉ ႁဝ်းမီးတၢင်းဝူၼ်ႉ ႁဝ်းမီးပၢႆးပိင်ႇၺႃႇ ႁဝ်းမီးပၢႆးဝူၼ်ႉၸိူင်ႉႁိုဝ်ၼႆ ႁဝ်းၵေႃႈၵဵပ်းဝႆႉႁွမ်ဝႆႉၽွင်ႈ ဢၼ်ႁဝ်းတေလႆႈၸႂ်ႉတိုဝ်းၵႂႃႇၼႂ်း ၸၢတ်ႈပၢၼ်ပဵၼ်ၵူၼ်း ၽဝၵႂႃႇတၢင်းၼႃႈၼၼ်ႉၼႆ ႁဝ်းၵေႃႈတွင်ႈမီးတွင်ႈႁူႉၼႃႇၶႃႈၼေႃႈ။ ၶႃႈႁဝ်းတႄႉ ပၼ်တၢင်းႁၼ်ထိုင် ပၼ်တၢင်းၶတ်းၸႂ် တိုၵ်းသူၼ်းပၼ် ပီႈၼွင်ႉၸၢဝ်းၶိူဝ်းတႆးႁဝ်း တိုၵ်းသူၼ်းပၼ်လုၵ်ႈမေးတႆးႁဝ်းၼႆ မိူၼ်ၼင်ႇၶႃႈႁဝ်းႁဵတ်းယူႇၼႂ်းယၢမ်းၽွင်းမိူဝ်ႈလဵဝ်ၼၼ်ႉၵေႃႈ ပဵၼ်ၶျွင်ႈ ၵဵဝ်ႇၵပ်းလူၺ်ႈလွင်ႈၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ ပဵၼ်ၽႃႇသႃႇလိၵ်ႈတႆးၵႂၢမ်းတႆးႁဝ်းၼႆၶႃႈၼေႃႈ။ ၼၼ်ႉၵေႃႈ ပေႃးပဵၼ် ၶျွင်ႈထႅင်ႈၶျွင်ႈၼိုင်ႈၵေႃႈ ၵဵဝ်ႇၵပ်းလူၺ်ႈလွင်ႈၽႃႇသႃႇၽိင်ႈငႄႈၽိင်ႈထုင်းတႆးႁဝ်းၼႆ ၶႃႈၵေႃႈမီးတၢင်းၶတ်းၸႂ် မီးတၢင်းယိူင်းဢၢၼ်းႁေ ၶတ်းၸႂ်ႁဵတ်း ၶတ်းၸႂ်သၢင်ႈ ပၼ်တွၼ်ႈတႃႇ ပိူၼ်ႈပေႃးတေလႆႈႁူႉၸၵ်း ၵဵဝ်ႇၵပ်းလွင်ႈပီႈၼွင်ႉၸၢဝ်းၶိူဝ်းတႆးႁဝ်း ရတ်ႉသျၢၼ်းႁဝ်းၼၼ်ႉ ပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၼႆၶႃႈၼေႃႈ။ ၶႃႈၵေႃႈမီးတၢင်းၶတ်းၸႂ်လႄႈ တိုၵ်းသူၼ်းပၼ်ၼႃႇၶႃႈၼေႃႈ။ ၶႃႈပဵၼ်ၵူၼ်းမႃးၼႆၵေႃႈ ႁဝ်းၸွႆႈၸိူင်ႉႁိုဝ်လႆႈ ႁဝ်းပၼ်တၢင်းႁူႉၸိူင်ႉႁိုဝ်လႆႈ ႁဝ်းပၼ်တၢင်းႁၼ်ထိုင်ၸိူင်ႉႁိုဝ်လႆႈၼႆ ၼင်ႇဢၼ်ၵႃႈႁဝ်းမီးဝၵ်ႉဝႃႈလႄႈ ၵႃႈလႆႈပွင်ပဵၼ်ၼၼ်ႉၼႆ ႁဝ်းၵေႃႈမႃးမွၵ်ႇမႃးလၢတ်ႈ မႃးတႅင်ႇပၢင်ႇ မႃးပၼ်ႁႅင်းဢူၵ်းႁႅင်းၸႂ်တေႃႇၵၼ် မႃးပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ်ၼၼ်ႉၶႃႈၼေႃႈ။ ပေႃႈမႄႈပီႈၼွင်ႉ ၵူႈၸဝ်ႈၵူႈတူၼ်ၵူႈပႃးၶႃႈၼေႃႈ မႂ်ႇသုင်ၶႃႈၼႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးဢုပ်ႇဢူဝ်းထၵ်ႉထၢႆလၢတ်ႈတေႃႇၵၼ် မွၵ်ႈၼႆႉၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈၼေႃႈ။ ၶႃႈႁဝ်းၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်း တွၼ်းၵူႈလွင်ႈၶျွင်ႈၼၼ်ႉၼႆၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ပေႃႈမႄႈပီႈၼွင်ႉၶဝ် ၵူႈၸဝ်ႈၵူႈတူၼ်ၵူႈပႃးလႄႈ မႂ်ႇသုင်ၵူႈပီႈၼွင်ႉ ၼႂ်းမိူင်းတႆးပွတ်းပိုၼ်ႉ တီႈၶဝ်ႈမႃးပဵၼ် FC ၶွင်ၶႃႈ ပၼ်ႁႅင်းဢူၵ်းႁႅင်းၸႂ်ၶႃႈၼၼ်ႉၼႆ ဢိတ်းဢွၼ်ႇ ပေႃးတွၼ်ႈၼၼ်ႉ ၽိတ်းႁိုဝ် ထုၵ်ႇႁိုဝ် ၼၵ်းၼိတ်းမဝ်ၼွႆႉ ၸိူင်ႉႁိုဝ်ၵေႃႈယဝ်ႉၼေႃႈ ႁဝ်းလူဝ်ႇလႆႈပၼ် ဝၢင်းၶွင်ႉပၼ်ၵၼ် ႁဝ်းလူဝ်ႇလႆႈပွင်ႇၸႂ်ၼိူဝ်ၵၼ် ႁဝ်းလူဝ်ႇလႆႈပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ်ၶႃႈၼေႃႈ။ ယႃႇႁႂ်ႈမီးၵႂၢမ်းမႃးလႃႇၵၼ် ယႃႇႁႂ်ႈမီးၵႂၢမ်းမႃးပွင်ႉၵၼ် ယႃႇႁႂ်ႈမီးၵႂၢမ်းမႃးဝႃႈၵၼ် သႄႉၵၼ် ၼႄၵၼ် ၼႆ ႁဝ်းႁႃးပီႈၼွင်ႉၸၢဝ်းၶိူဝ်းတႆးၼင်ႇၵၼ်ၼႆ ႁဝ်းတွင်ႈမေႃႁၵ်ႉ မေႃပႅင်း မေႃႁွမ် မေႃဝူၼ်ႉ မေႃၶႂ်ႈလႆႈၸႂ်ထိုင်တေႃႇၵၼ် ၼႃႇၶႃႈၼႃႇ။ ယႃႇပေဝႃႈၵေႃႉၼၼ်ႉ ယႃႇပေၸင်းၵေႃႉၼၼ်ႉ ယႃႇပေႁၵ်ႉၵေႃႉၼၼ်ႉ ၸင်းၵေႃႉၼၼ်ႉ ယႃႇပေသႄႉၵေႃႉၼၼ်ႉ ၼႄၵေႃႉၼၼ်ႉ မၼ်းၵေႃႈဢမ်ႇလီၼႃႇ။ သႄႉၽႂ်ၼႄၽႂ်ၵေႃႈဢမ်ႇလီၶႃႈၼႃႇ။ ႁဝ်းပဵၼ်ၵူၼ်းၼႃႇ ႁဝ်းၵေႃႈလူဝ်ႇမေႃႁၵ်ႉ လူဝ်ႇမေႃပႅင်းၵၼ် လူဝ်ႇမေႃလၢတ်ႈတေႃႇ လူဝ်ႇမေႃပၼ်တၢင်းႁၼ်ထိုင်တေႃႇၵၼ်ၼႆ ဢၼ်လႂ်ဢမ်ႇလီၵေႃႈ တၵ်ႉတိူၼ်းလၢတ်ႈၵၼ်ၽွင်ႈၼႃႇၶႃႈၼေႃႈ။ ဢၼ်လႂ်တီႈမၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈၼႆ ႁဝ်းၵေႃႈလူဝ်ႇပၼ်ႁႅင်းၼႃႇၶႃႈၼေႃႈ။ ႁဝ်းလူဝ်ႇပဵၼ်ၵူၼ်းတီႈ မေႃႁၵ်ႉ မေႃႁွမ် မေႃပႅင်းၵၼ် မေႃပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ်ၶႃႈၼေႃႈ ပေႃႈမႄႈပီႈၼွင်ႉၶဝ် ၵူႈၸဝ်ႈၵူႈတူၼ်ၵူႈပႃးၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ်ၶႃႈၼေႃႈ။ ၶႃႈတေၶေႃယွၼ်းယိၼ်းၸူမ်းၶွပ်ႈၸႂ်ၼမ်လႄႈ ယွၼ်းတၢင်းၶွင်ႇယႂ်ႇၼမ် မၢင်ၶေႃႈမၢင်ၵမ်း လၢတ်ႈၽိတ်းလၢတ်ႈၵူႈၸိူဝ်ႉၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ တီႈၶဝ်ႈမႃးပၼ်ပၼ်ၶႃႈ ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဝႆႉမႃးႁူပ်ႉထူပ်းၵၼ်မႂ်ႇ ၼႂ်းၶလိပ်ႉဝီႇတီႇဢူဝ်ႇ တီႈတၢင်ႇလူင်းပၼ်ထႅင်ႈၼမ်ၼမ်ၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် မႂ်ႇသုင်ၵူႈၵေႃႉၶႃႈ။